ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶႂ်ႈပဵၼ်ၵူၼ်းၸိူင်ႉႁိုဝ် ႁေႃးဝႆႉမိူဝ်ႈဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ ယႃႇပေဝိတ်းတၢင်းသၢႆႉ ယႃႇပေဝိတ်းတၢင်းၶႂႃ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။ ဢွၼ်တၢင်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉ ႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆႉ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆႉ ႁဝ်းဝူၼ်ႉဝႃႈလူႉ။ ပွင်းၼႆႉ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႈၼႆႉ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ တီႈဝႃႈပဵၼ်ႁဝ်းမီးႁဝ်းၼၼ်ႉ တင်ႈတႄႇပူၼ်ႉမႃးတေႃႇထိုင်မိူဝ်ႈလဵဝ် တီႈဝႃႈဢၼ်ႁဝ်းဢုပ်ႉပိူင်ႇလႆႈ ဢၼ်ႁဝ်းၸီႉသင်ႇလႆႈလႄႈ မိူၼ်ၼင်ႇတၢင်းၸႂ်ႁဝ်းၶႂ်ႈပဵၼ်ၼၼ်ႉ မၼ်းမီးဢၼ်လႂ်ၽွင်ႈၼႆ။ ဢၼ်ၼႆႉ တင်ႈတႄႇႁဝ်းဝူၼ်ႉမိူၼ်ၸိူင်ႉၼၼ်ယဝ်ႉၼႆၵေႃႈ ပွင်ႇဝႃႈႁဝ်းႁဵတ်းၵၢၼ်မၼ်းၼႃႇ။ ႁဝ်းႁဵတ်းၵၢၼ်ၺၢၼ်ႇပိင်ႇၺႃႇ ႁဝ်းႁဵတ်းၵၢၼ်ဝိပတ်ႉသၼႃႇ ဝူၼ်ႉဢၼ်လႂ်ၵေႃႈ ႁႂ်ႈပဵၼ်တြႃး ႁႂ်ႈပဵၼ်ဢႃႇရမ်ႇမၼ ႁႂ်ႈပဵၼ်ဢယုင်ႇတြႃး။ ၵူၺ်းၵႃႈ တီႈမၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉၼႆႉ ၵၢၼ်တီႈႁဝ်းႁဵတ်းယူႇ တီႈႁဝ်းၼင်ႈၽႃႇဝၼႃႇၼၼ်ႉ မၼ်းပဵၼ်ၵၢၼ်တႃႇတေတိုၼ်ႇႁူႉတူဝ်ယူႇ ၼႂ်းပတ်ႉၸုပၼ်ႇၽွင်းယၢမ်းလဵဝ်ၼႆႉ။ ဢဝ်ဢၼ်လႂ်သေဢၼ်ၼႆႉ ဢဝ်ပဵၼ်ႁူဝ်ၶေႃႈတြႃးၵေႃႈလႆႈ ၸွင်ႇဝႃႈ မိူဝ်ႈမၼ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶၼႆႉ မၼ်းၸင်ႇဢဝ်ဢၼ်လႂ်ပဵၼ်ယိပ်းယပ်းၵပ်းမၼ်ႈဝႆႉပဵၼ်တြႃးတိူဝ်ႉ။ တႃႇတေႁဵတ်းႁႂ်ႈမၼ်းတိုတ်ႉမၼ်းမႃးယူႇၼႂ်းပတ်ႉၸုပၼ်ႇၼၼ်ႉ တီႈမၼ်းႁၼ်ငၢႆႈႁၼ်ၽႂ်းၼၼ်ႉ ၼႂ်းတီႈလူမ်းထူၺ်ႈၸႂ်ၼႆႉ မိူဝ်ႈလူဝ်ႇငဝ်ႈပိုင်းမၼ်းၼႆႉ ဢမ်ႇၸႂ်ႈဝႃႈတူၺ်းတေႃႇထိုင်ပေႃးသုတ်းၼင်ႇၵဝ်ႇ။ မၼ်းႁၼ်ငၢႆႈ မၼ်းၶဝ်ႈမၼ်းဢွၵ်ႇသေႇသေႇ တင်ႈတႄႇႁဝ်းႁူႉၵႂၢမ်းမႃးတေႃႇထိုင်မိူဝ်ႈလဵဝ်ၼႆႉ ၼွၼ်းၵေႃႈယဝ်ႉ ပႆၵေႃႈယဝ်ႉ ၵႂႃႇၵေႃႈယဝ်ႉ ၵေႃႈမၼ်းၶဝ်ႈဢွၵ်ႇသေႇသေႇ။ ၵူၺ်းဝႃႈမၼ်းၶဝ်ႈဢွၵ်ႇသေႇသေႇသေတႃႉၼႆၵေႃႈ ၸွင်ႇႁဝ်းဢုပ်ႉပိူင်ႇလႆႈယူႇႁႃႉၼႆ။ ၼႆႉ ၶႂ်ႈဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉထတ်းတူၺ်း တွင်းတီႈလူမ်းထူၺ်ႈၸႂ်ၼႆႉ ဢၼ်မၼ်းႁၼ်ဝႆႉ တူၺ်းမိူဝ်ႈလႂ်ၵေႃႈႁၼ်မိူဝ်ႈၼၼ်ႉၼႃႇ။ ၶဝ်ႈယဝ်ႉယႃႇပေဢွၵ်ႇတူၺ်းလူးၼႆ ၵေႃႈၸၢမ်းတူၺ်း၊ ဢွၵ်ႇယဝ်ႉယႃႇပေၶဝ်ႈတူၺ်းလူးၼႆ တေႁဵတ်းလႆႈဢမ်ႇႁဵတ်းလႆႈ။ ပွင်းယဝ်ႉယႃႇပေႁႂ်ႈမၼ်းဝႅပ်ႈတူၺ်းလူးၼႆ တေႁဵတ်းလႆႈဢမ်ႇလႆႈ။ ဝႅပ်ႈယဝ်ႉယႃႇပေပွင်းတူၺ်းလူးၼႆ တေႁဵတ်းလႆႈဢမ်ႇလႆႈ။ ပေႃးၶဝ်ႈယဝ်ႉဢမ်ႇဢွၵ်ႇၼႆၵေႃႈတၢႆၼႆ ပေႃးႁဵတ်းဢမ်ႇလႆႈၵေႃႈ ဢွၵ်ႇယဝ်ႉဢမ်ႇၶဝ်ႈၼႆၵေႃႈ ႁူႉဝႃႈမၼ်းတေတၢႆ။ ပွင်းယဝ်ႉမၼ်းဝႅပ်ႈၶိုၼ်း ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆဢႃႈ၊ ပေႃးတၢႆၵေႃႈၵိူတ်ႇဢႃႈ။ ၸွင်ႇဝႃႈဢမ်ႇဢုပ်ႉပိူင်ႇလႆႈလူးၼႆ ဢမ်ႇၸီႉသင်ႇလႆႈလူး တွင်းလူမ်းထူၺ်ႈၸႂ်ၼႆႉ ႁဝ်းယင်းဢမ်ႇဢုပ်ႉပိူင်ႇလႆႈ ႁဝ်းယင်းဢမ်ႇသင်ႇမၼ်းလႆႈ။ ၸွင်ႇဝႃႈတူၺ်းတီႈလူမ်းထူၺ်ႈၸႂ်တူၺ်းၵေႃႈ ႁႂ်ႈမၼ်းပေႃးပဵၼ်ၺၢၼ်ႇပိင်ႇၺႃႇ ႁႂ်ႈမၼ်းပေႃးပဵၼ်ၵၢၼ်တၢၼ်ႇႁဝ်းတေဝူၼ်ႉထတ်းတူၺ်း ဢၼ်လႂ်သေဢၼ်ၵေႃႈယဝ်ႉဢႃႈ ဢၼ်တီႈမၼ်း ၶဝ်ႈမႃးၼႆႉ တီႈဢၼ်ႁဝ်းႁၼ်ယူႇ ၸႅင်ႈၸႅင်ႈလႅင်းလႅင်းၼၼ်ႉ ဢဝ်ယုၵ်ႉမႃးပဵၼ်ၶေႃႈတြႃးလႄႈသဵင်ႈသဵင်ႈ။ ဢဝ်ႁႅင်းသင်ႇဝေႇၵတြႃး တီႈဢၼ်တၢင်းလင်ပူၼ်ႉမႃး တီႈဢၼ်လႆႈပဵၼ်ၵႂႃႇၼၼ်ႉ တီႈႁဵတ်းႁႂ်ႈႁဝ်း မီး ၵူၼ်းႁဝ်းၼႆႉ မၼ်းတိုၼ်းတေမီးၼႃႇ လွင်ႈတၢင်းသင်ႇဝေႇၵတြႃးၼႆႉ ဢၼ်လႂ်ဢၼ်ၼိုင်ႈ ယုၵ်ႉဢဝ်မႃးပဵၼ်ၶေႃႈတြႃးၵေႃႈလႆႈ။ ၼႆႉ မိူၼ်ၼင်ႇ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ်ပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းၸဵပ်းမႆႈၶႆႈၼၢဝ်လႆႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးလွင်ႈတၢင်းထူပ်းၺႃးၵၼ်ၵေႃႈ ႁူႉဝႃႈတိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ် ပဵၼ်ထမ်ႇမတႃႇ မၼ်းဢမ်ႇပူၼ်ႉလႆႈ။ ႁဝ်းမီးၵၢမ်ႇလီလႄႈၵၢမ်ႇႁၢႆႉ ပဵၼ်ၸိူဝ်ႉပဵၼ်ၽၼ်းႁဝ်း ၼႂ်းၽဝၸၢတ်ႈပၢၼ်ၼႆႉၵေႃႈ ပိူဝ်ႈႁဝ်းလႆႈႁဵတ်းဝႆႉတၢင်းလႂ်ဝႆႉၸိူဝ်းၵေႃႈ ႁဝ်းတေလႆႈမႃးႁပ်ႉပွႆႇ မိူၼ်ၼင်ႇ ၼႂ်းၽဝၸၢတ်ႈၼႆႉ ယူႇယူႇလႄႈ မၼ်းတေပဵၼ်မႃးလႄႈ ၽုတ်းပေႃႇမႃးႁင်းၵူၺ်း မၼ်းဢမ်ႇမီး။ ၵွပ်ႈပိူဝ်ႈ ပိုင်ႈဢိင်လိူဝ်သေ ၵုသူဝ်ႇ ဢၵုသူဝ်ႇၵၢမ်ႇၼႆႉ ၸင်ႇတေလႆႈမႃးထူပ်း လႆႈမႃးၸႃႇမူႇ ၼႂ်းၽွင်းယၢမ်းပၸ်ႉၸုပၼ်ႇ။ ၵမ်းၼႆႉ ဢၼႃႇၵၢတ်ႈတၢင်းၼႃႈၼၼ်ႉၼႆႉ ႁဝ်းႁဵတ်းသင်ဝႆႉၵေႃႈ ႁဝ်းၶိုၼ်းတေလႆႈႁပ်ႉဢၼ်ၼၼ်ႉၶိုၼ်းၼင်ႇၵဝ်ႇ။ ဢၼ်ၼၼ်ႉ ႁဝ်းတေပဵၼ်သင်တၢင်းၼႃႈၼၼ်ႉၼႆႉ တူၺ်းၼႂ်းပၸ်ႉၸုပၼ်ႇဝႃႈ ပေႃးႁဝ်းႁဵတ်းလီၵေႃႈ ႁူႉဝႃႈတေလႆႈႁပ်ႉၽွၼ်းလီတၢင်းၼႃႈ၊ ပေႃးႁဝ်းႁဵတ်းႁၢႆႉၼႆၵေႃႈ ႁူႉဝႃႈတေလႆႈႁပ်ႉၽွၼ်းႁၢႆႉတၢင်းၼႃႈဝႃႈ။ ၵွပ်ႈပိူဝ်ႈၼၼ် ၵၢမ်ႇၼႆႉ မၼ်းပဵၼ်ၸိူဝ်ႉပဵၼ်ၽၼ်းၼႃႇ၊ ၵႂႃႇတၢင်းလႂ်ၵေႃႈ ဢမ်ႇလွတ်ႈဝႃႈ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇ ၶွင်လူၵ်ႈလေႃးၵ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ၵွပ်ႈပိူဝ်ႈၼၼ် ႁူႉဝႃႈ ၵူၼ်းႁဝ်းၼႆႉ တူဝ်ႁဝ်းဢမ်ႇထဝ်ႈ ႁဝ်းႁၼ်ပိူၼ်ႈထဝ်ႈၼႃႇ။ ဢဝ်လွင်ႈထဝ်ႈဢၼ်ၼႆႉၵေႃႈ ပဵၼ်သင်ႇဝေႇၵၵေႃႈလႆႈ။ မၢင်ပွၵ်ႈ တူဝ်ႁဝ်းဢမ်ႇပႆႇတၼ်းထဝ်ႈလူး၊ ႁဝ်းတူၺ်းႁိမ်းႁွမ်းႁဝ်းၼႆႉ ပဵၼ်ပူႇပဵၼ်ၼၢႆး ပဵၼ်ပေႃႈပဵၼ်မႄႈႁဝ်းၼႆႉ ၵူၼ်းႁိမ်းႁွမ်းသၢမ်ႁဝ်းၼႆႉ ပိူၼ်ႈထဝ်ႈမႃးလူး၊ ႁဝ်းၵေႃႈတေလႆႈထဝ်ႈၼင်ႇၵဝ်ႇ။ ၸင်ႇဝႃႈ တြႃးၼႆႉ မၼ်းပျႃးၼႄႁဝ်းသေႇသေႇ၊ ၵူၺ်းၵႃႈ ႁဝ်းတေတူၺ်းဢမ်ႇတူၺ်းၼၼ်ႉ မၼ်းမီးတီႈႁဝ်း။ မၼ်းမွၵ်ႇၼႄႁဝ်းသေႇသေႇ။ ယႃႇပေဝႃႈ ထဝ်ႈတႄႉ တင်ႈတႄႇၵိူတ်ႇဢႃႈ၊ ၵူၼ်းတီႈဢၼ်ပၺ်ႇၺႃႇမီးလုၵ်ႈ ၵူၼ်းႁိမ်းႁွမ်းႁဝ်းလႄႈသင် ပီႈၼွင်ႉႁဝ်းလႄႈသင် ပေႃႈမႄႈႁဝ်းလႄႈသင် လုၵ်ႈႁဝ်းလႄႈသင်ၼၼ်ႉ လွင်ႈတၢင်းၵိူတ်ႇၼႆႉ မၼ်းပဵၼ်ၸိူင်ႉႁိုဝ်၊ ၸွင်ႇမၼ်းမီးလွင်ႈတၢင်းသိူဝ်းၸႂ်ႁႃႉၼႆ ၼႆႉမၼ်းမႃးမွၵ်ႇၼႄႁဝ်းဢႃႈ။ ဢူဝ်ႈ မၼ်းငၢႆႈငၢႆႈလူး ၵိူတ်ႇၼႆႉ ပဵၼ်ဢၼ်ယၢပ်ႇဢၼ်ယဵၼ်း၊ ၵူၼ်းယူႇၼႆႉ မၼ်းၵေႃႈၶႅၼ်းႁႃတီႈဝႃႈဢမ်ႇမီးဢႃႈ၊ တွင်ႉၵူၼ်းဝႅၵ်ႇမၼ်းၼႆႉ ပေႃးႁိူဝ်ႉ ဝႅၵ်ႇၶိုၼ်ႈဝႅၵ်ႇလူင်းၼႆႉ မၼ်းဢမ်ႇၸႂ်ႈၶွင်ငၢႆႈငၢႆႈ၊ တုၵ်ႉၶၼႆႉလူး။ ႁဝ်းၵေႃႈပဵၼ်ၸိူင်ႉၼႆမႃးယဝ်ႉဢႃႈ၊ ၵူဝ်ၼႆၼႆႉ ၼင်ႇႁိုဝ်လႄႈတေပူၼ်ႉမၼ်းၼႆႉ ဢၼ်ၼႆႉမၼ်းပဵၼ်ႁႅင်းသင်ႇဝေႇၵဢၼ်ၼိုင်ႈဝႃႈ ႁဝ်းတူၺ်းၸိူင်ႉၼႆၼႆႉ ႁဝ်းဝႃႈၽယၺၢၼ်ႇဝႃႈ မၼ်းဢမ်ႇၸႂ်ႈဝႃႈတေႁၢႆၵႂႃႇလွၵ်းလွၵ်းလၢႆလၢႆ၊ ႁဝ်းႁၼ်ၺၢၼ်ႇဢၼ်ၼႆႉၵေႃႈ ၵမ်းၼႆႉ လွင်ႈထဝ်ႈလူးၼႆႉ ပေႃးထဝ်ႈမႃး ဢီႈသင်ၵေႃႈ မၼ်းမိူၼ်ၵဝ်ႇလူး၊ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇမႃးၼႃႇ။ ႁဝ်းၵေႃႈတေလႆႈပဵၼ်ၼၼ်ၼင်ႇၵဝ်ႇ၊ ဢမ်ႇပူၼ်ႉလႆႈ လွင်ႈတၢင်းထဝ်ႈဢၼ်ဝႃႈၼၼ်ႉ။ မိူဝ်ႈႁဝ်းဢမ်ႇပႆႇထဝ်ႈတႄႉၵေႃႈ ႁဝ်းၵေႃႈ ဢမ်ႇပႆႇပွင်ႇလိူဝ်ၼႃႇ၊ ပေႃးထဝ်ႈမႃးၼႆ ၸင်ႇလႆႈႁူႉမႃး။ မိူၼ်ၵူၼ်းယၢမ်ႈမီးႁိူၼ်းသွင်သၢမ်ၸၼ်ႉၼၼ်ႉၼႃႇ၊ မိူဝ်ႈတိုၵ်ႉၼုမ်ႇတႄႉ ဢမ်ႇပေႃးၵႃႈႁိုဝ်ဢႃႈ၊ ပေႃးထဝ်ႈမႃးတႄႉ မၼ်းၶႂ်ႈၶိုၼ်ႈယဝ်ႉဢႃႈ တၢင်းၼိူဝ်ၵေႃႈ မၼ်းႁိူဝ်ႉၼႃႇ ၶိုၼ်ႈၶိုၼ်ႈလူင်းလူင်း မၼ်းၶႂ်ႈၶိုၼ်ႈယဝ်ႉ။ ပေႃးဢမ်ႇပႆႇထဝ်ႈၵေႃႈ မၼ်းဢမ်ႇႁူႉၼၼ်ႉၼႃႇ၊ ပေႃးထဝ်ႈမႃးၼႆ ၸင်ႇလႆႈႁူႉဝႃႈ ပေႃးၵိၼ်ဝၢၼ်ပူၼ်ႉၵေႃႈ ၼမ်ႉမုၵ်ႈၼမ်ႉလၢႆးၼမ်ႉသင် ဢွၵ်ႇသုတ်းသုတ်းသႃႇသႃႇၼၼ်ႉၼႃႇ၊ ၼၼ်ႉမၼ်းပဵၼ်ထုင်းၸၢမ်ႇၵူၼ်းထဝ်ႈဢႃႈ။ ႁဝ်းၵေႃႈတေပဵၼ်ၼင်ႇၼၼ်ၼင်ႇၵဝ်ႇ ဢမ်ႇလွတ်ႈလႆႈ။ ဢဝ်ဢၼ်လွင်ႈထဝ်ႈဢၼ်လႄႈ ႁဵတ်းသင်ႇဝေႇၵတြႃးၵေႃႈယင်းလႆႈ။ ၵေႃႈၼႆ ဢဝ်လွင်ႈပဵၼ်ဢႃႈ လွင်ႈယူႇလီၼၼ်ႉၼႃႇ၊ ပေႃးၵႂႃႇသေယုင်ႇသေၶၢၼ်းၼႆႉ ၼမ်ၼႃႇလူး ၵူၼ်းယူႇလီၼႆႉ။ ပွၵ်ႈၼႆႉ ပေႃးၸၼ်ထႅဝ်ၵၼ် ၼမ်ဢႃႈ ၼမ်ဢႃႈ။ ပဵၼ်ၸိူဝ်ႉၵေႃႈမီးလူး ၵူၼ်းတီႈႁူင်းယႃယႃၼၼ်ႉ၊ ၵူၼ်းၸိူဝ်ႉၵေႃႈမီးဢႃႈ၊ ၵူၼ်းတႃဝွတ်ႇဝႃႈ မၢင်ၵေႃႉလႆႈတႅင်းၶေႃး မၢင်ၵေႃႉလႆႈတႅင်းၶၢင်ႈ မၢင်ၵေႃႉလႆႈတႅင်း မီးပေႃးၸွတ်ႇပေႃးၸေးၼႃႇ ယဝ်ႉၵႂႃႇၼႆႉ။ ႁဝ်းၵေႃႈတေဢမ်ႇပူၼ်ႉလႆႈၼင်ႇၵဝ်ႇ၊ ႁဝ်းၵေႃႈတေလႆႈပဵၼ်ၼၼ်ၼင်ႇၵဝ်ႇ။ လွင်ႈတၢင်းၸဵပ်းၼႆႉ တေဢမ်ႇမီးလွင်ႈတၢင်းပူၼ်ႉ၊ ႁဝ်းၵေႃႈတေလႆႈပဵၼ်ဢႃႈ။ ၼႆႉၵေႃႈ ဢဝ်ပဵၼ်သင်ႇဝေႇၵတြႃးၵေႃႈလႆႈ။ ၵေႃႈၼႆ လွင်ႈတၢင်းတၢႆၼႆႉ ၼႆႉၵေႃႈ တေဢမ်ႇလွတ်ႈႁဝ်းၼင်ႇၵဝ်ႇ၊ ႁဝ်းၵေႃႈတေလႆႈပဵၼ်ဢႃႈ။ ၵေႃႈၼႆ လွင်ႈတၢင်းလႆႈမီးလွင်ႈတၢင်းထူပ်းၺႃးၵေႃႈ တိုၼ်းလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်။ ႁၼ်ပိူၼ်ႈႁၵ်ႉ ႁၼ်ပိူၼ်ႈလီတေႃႇၵၼ်ႁိုဝ် သမ်ႉယူႇၸွမ်းၵၼ်ႁိုင်လႆႈ ၵႂႃႇဢဝ်။ ႁဝ်းၵေႃႈတေပဵၼ်ၼၼ်ၼင်ႇၵဝ်ႇ။ ၵူၼ်းတီႈႁဝ်းႁၵ်ႉၼၼ်ႉ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉၵေႃႈ တေမီးလွင်ႈတၢင်းၽၢတ်ႇၵၼ်ၼႃႇ။ ၵေႃႈၼႆ ၽႂ်ႁဵတ်းလီၵေႃႈလႆႈလီ၊ ၽႂ်ႁဵတ်းႁၢႆႉၵေႃႈလႆႈႁၢႆႉ။ တူၺ်းလႄႈ ၵူၼ်းပေႃးၵႂႃႇလၵ်ႉၵႂႃႇၸူၼ်ပိူၼ်ႈ ၵႂႃႇၶႃႈၵႂႃႇႁႅမ်ပိူၼ်ႈ ၵႂႃႇပႅတ်ႉၵႂႃႇလႅၼ်ပိူၼ်ႈ ၵႂႃႇၵိၼ်လဝ်ႈမဝ်းၽိၼ်ႇၸိူဝ်းၼႆႉ ပေႃးပိူၼ်ႈႁၼ်မႃးၼႆ ၸဝ်ႈၼႃႈတီႈပိူၼ်ႈၵေႃႈယၢပ်ႇၼႃႇ။ ပိူၼ်ႈပေႃႉၵေႃႈပေႃႉ ပိူၼ်ႈႁူႉၵေႃႈ ယၢပ်ႇၶဝ်ႈ ယၢပ်ႇတူၵ်းထွင်ႇတူၵ်းၶုၵ်းၼၼ်ႉ ဢမ်ႇလႆႈလူး။ ႁဵတ်းလီၵေႃႈ ႁဵတ်းႁၢႆႉၵေႃႈ တိုၼ်းတေလႆႈႁပ်ႉၽွၼ်းႁၢႆႉၼႃႇ။ ယႃႇပေဝႃႈ ၸၢတ်ႈၼႃႈ ၸၢတ်ႈၼႆႉ ၸၢမ်းၵႂႃႇႁဵတ်းတူၺ်း တေလႆႈႁပ်ႉ ဢမ်ႇလႆႈႁပ်ႉၵေႃႈ တေႁူႉၵမ်းလဵဝ်။ ပေႃးႁဵတ်းလီၵေႃႈ သမ်ႉတေလႆႈလီၼင်ႇၵဝ်ႇ ၵူၼ်းႁဝ်းၼႆႉ။ လီၼႆႉ မၼ်းမီးလၢႆၸိူဝ်ႉလၢႆလွင်ႈၼေႃႈ။ ႁဝ်းလီတေႃႇပိူၼ်ႈ ပိူၼ်ႈလီတေႃႇႁဝ်းၼၼ်ႉၼႃႇ။ ႁဝ်းလီတေႃႇပိူၼ်ႈ ပိူၼ်ႈလီတေႃႇႁဝ်းၵေႃႈ ပဵၼ်လွင်ႈပိူၼ်ႈၼႃႇ။ ပေႃးႁဝ်းလႆႈလီၵေႃႈယဝ်ႉ ႁဝ်းႁဵတ်းလီၵေႃႈ မၼ်းၵေႃႈဢမ်ႇပဵၼ်သင်ဢႃႈ။ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းဢၼ်တေဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼႆႉ မၼ်းမႃးမွၵ်ႇၼႄႁဝ်းသေႇသေႇ။ ၼႂ်းဢယွႆႇၶွင်ႁဝ်းၼႆႉ တင်ႈတႄႇဢၼ်ၵိူတ်ႇတေႃႇထိုင်တၢႆဢႃႈ ၼႆႉမၼ်းမႃးမွၵ်ႇတြႃး သၽႃႇဝတြႃးပၼ်ႁဝ်း။ ၵမ်းၼႆႉ ႁဝ်းသမ်ႉလႆႈၶုၵ်းၸႂ်လႆႈဝႃႈ ဢေႃႈ မိူဝ်ႈၵဝ်ဢမ်ႇပႆႇထဝ်ႈတိူဝ်ႉၼႆႉ၊ မိူဝ်ႈၵဝ်ယင်းပႆႇပဵၼ်တိူဝ်ႉၼႆႉ၊ မိူဝ်ႈၵဝ်ယင်းပႆႇတၢႆတိူဝ်ႉၼႆႉ၊ မိူဝ်ႈၵဝ်ယင်းပႆႇမီးလွင်ႈတၢင်းၽၢတ်ႇယၢၼ်ၵၼ်တိူဝ်ႉၼၼ်ႉ၊ မိူဝ်ႈၵုသူဝ်ႇဢၵုသူဝ်ႇၼႆႉ ယင်းပႆႇသူင်ႇၽွၼ်းဢၵျူဝ်းတိူဝ်ႉၼၼ်ႉၼႆ ၵၢၼ်ဢၼ်လႂ်ၵေႃႈ ဢမ်ႇပႆႇလႆႈႁဵတ်းဝႆႉတိူဝ်ႉ ၵၢၼ်လီဢၼ်ဝႃႈၼၼ်ႉ မီးသင်ၽွင်ႈ တီႈၵဝ်ယင်းပႆႇယၢမ်ႈႁဵတ်းၼႆႉ ၵဝ်တေၶတ်းၸႂ်ႁဵတ်းဢၼ်ၼႆႉ တေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းၼႆႉ သႃႇထုဢဝ်ၼႆႉ ၵၢၼ်လီယင်းပဵၼ်ႁိုဝ်လႃႇ။ ဢၼ်ႁဝ်းဢမ်ႇပႆႇမေႃယၢမ်ႈလူႇယၢမ်ႈပၼ် ယၢမ်ႈယိုၼ်ႈပၼ်ပိူၼ်ႈၼႆႉၵေႃႈ ႁဝ်းတေမေႃၽိုၵ်းယူႇ ၽိုၵ်းယိုၼ်ႈၽိုၵ်းပၼ်ၼၼ်ႉၼႃႇ ႁဝ်းဝႃႈၵၢၼ်လီ။ ဢၼ်ႁဝ်းယင်းဢမ်ႇပႆႇယၢမ်ႈမီးသိၼ်ၼႆႉၵေႃႈ ႁဝ်းတေၽိုၵ်းဢဝ်သိၼ်ၼၼ်ႉၼႃႇ။ ပေႃးမီးသိၼ်ႁႃႈ ႁဝ်းတေဢဝ်သိၼ်ပႅတ်ႇ သိၼ်ၵဝ်ႈ သိၼ် 10 သိၼ်ၵေႃႈ မၼ်းမီးပဵၼ်ၸၼ်ႉပဵၼ်ထၢတ်ႈပဵၼ်ထၢၼ်ႈၵႂႃႇလူး။ ဢၼ်ၼႆႉ ႁဝ်းမီးသိၼ်ယဝ်ႉၼႆ ႁဝ်းယင်းဢမ်ႇပႆႇယၢမ်ႈၼင်ႈၽႃႇဝၼႃႇၵေႃႈ ႁဝ်းတေၽိုၵ်းၼင်ႈၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ၵၢၼ်တႃႇတေ ဢွၼ်ႁဝ်းပူၼ်ႉတၢင်းတုၵ်ႉၶလူး။ မၼ်းတႅၼ်းၵၼ်လႆႈၼႃႇ ၵၢၼ်မဵဝ်းၼႆႉ။ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းၺႃးလူး။ ၸင်ႇဝႃႈ ဢေႃႈ ဢၼ်ၼႆႉၵေႃႈ ဢမ်ႇပႆႇလႆႈႁဵတ်း ၵဝ်လႆႈယၢမ်ႈလူႇယၢမ်ႈတၢၼ်းယူႇ ၵူၺ်းၵႃႈ သိၼ်ၼႆႉၵေႃႈ ဢမ်ႇပႆႇယၢမ်ႈၸၢင်ႈဢႃႈ ၼႆၵေႃႈ ႁဝ်းတေၶတ်းၸႂ်ႁဵတ်းလႆႈၼၼ်ႉၼႃႇ ၶိုဝ်းႁဝ်းမီးသိၼ်ၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းမႃးၵမ်သိၼ်ယဝ်ႉၼႆ ၶိုဝ်းႁဝ်းသမ်ႉပေႃးတေ မႅၼ်ႈလွၼ်ႉတွၼ်းၵႄႈလိူဝ်သိၼ်ထႅင်ႈၼၼ်ႉ လူဝ်ႇၼင်ႈၽႃႇဝၼႃႇ ၵွပ်ႈပိူဝ်ႈသင်လႃႇ လွင်ႈႁဝ်းမီးသိၼ်လႄႈတႃႇၼၼႆႉ မၼ်းတေဢွၼ်ႁဝ်းပဵၼ်ၵူၼ်းပဵၼ်ၽီဢႃႈ။ ဢၼ်ႁဝ်းမီးသိၼ် ဢၼ်ႁဝ်းမီးလွင်ႈလူႇလွင်ႈတၢၼ်းၼၼ်ႉ ဢၼ်ႁဝ်းမီးသိၼ်သီႇလၼၼ်ႉ မၼ်းတေဢွၼ်ႁဝ်းပဵၼ်ၵူၼ်းလီၽီမႅၼ်ႈ။ ဢၼ်ႁဝ်းမီးသမထၽႃႇဝၼႃႇၼၼ်ႉၼႆႉ မၼ်းတေဢွၼ်ႁဝ်းပဵၼ်သၢင်။ ဢၼ်ႁဝ်းမီးဝိပသ်သၼႃႇၼႆႉ မၼ်းဢွၼ်ႁဝ်းပူၼ်ႉတၢင်းတုၵ်ႉၶတႄႉ။ တွၼ်ႈဢဝ်ပဵၼ်ၽီပဵၼ်သၢင်ၼႆႉ ယင်းဢမ်ႇပူၼ်ႉလႆႈတၢင်းတုၵ်ႉၶ။ ပေႃးထိုင်ၶိင်ႇမိူဝ်ႈ ၵုသူဝ်ႇသဵင်ႈၵေႃႈ ပွၵ်ႈၶိုၼ်းမႃးႁိူၼ်းၵဝ်ႇၼင်ႇၵဝ်ႇဢႃႈ။ ႁိူၼ်းၵဝ်ႇၼၼ်ႉ ပဵၼ်သင် ပဵၼ်ဢပႄႇသီႇၽုမ်ႇမိဝႃႈ ႁိူၼ်းႁဝ်းၼၼ်ႉ။ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃႇရၢႆး ၼၼ်ႉၼႃႇ ပဵၼ်ႁိူၼ်းႁဝ်း ပဵၼ်တီႈယူႇတီႈသဝ်းႁဝ်းၼႆႉ ၼမ်လိူဝ်ပိူၼ်ႈဝႃႈ။ ၸင်ႇဝႃႈ ပဵၼ်ႁိူၼ်းႁဝ်းတႄႉၼႃႇ။ ၼႆႉ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ၸူဝ်ႈၶၢဝ်းဢႃႈၼႆႉ မၼ်းပဵၼ်တီႈဢၼ်ႁဝ်းမႃးဝၢၼ်ႇၸိူဝ်ႉဝၢၼ်ႇၽၵ်းဢႃႈ။ ပေႃးႁဝ်းဝၢၼ်ႇဢၼ်လႂ်ၵေႃႈ ႁဝ်းတေလႆႈဢၼ်ၼၼ်ႉၼေႃႈ။ ၶႂ်ႈပဵၼ်ၵူၼ်းၼႆႉ ၶႂ်ႈပဵၼ်ၽီၶိုၼ်းၼႆႉ ၶႂ်ႈပဵၼ်သၢင်ၼႆႉ ၶႂ်ႈၵႂႃႇၼိပ်ႉပၢၼ်ႇၼႆႉ ၶႂ်ႈၵႂႃႇပႄႇသီႇၽုမ်ႇမိၼႆႉ ၼႆႉတေလႆႈမႃးဝၢၼ်ႇဢဝ်ၼႂ်းမိူင်းၵူၼ်းၵၢင်ၼေႃႈ။ ဢၼ်မၼ်းၵၢမ်ႇလီလိူဝ်ပိူၼ်ႈၼႆႉ ဢၼ်လႆႈမႃးထူပ်းၺႃးသႃႇသၼႃႇပုတ်ႉထၼႆႉဝႃႈ။ ၼႆႉ ပေႃးဢမ်ႇသင်ႇသူႇၵေႃႈ မၼ်းဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈတႄႉဝႃႈ။ ပေႃးဢမ်ႇလႆႈထူပ်းၺႃးသႃႇသၼႃႇပုတ်ႉထၼႆႉ ဢွၼ်ႁဝ်းၵိူတ်ႇတၢႆတိၵ်းတိၵ်းဝႃႈ ဢမ်ႇပူၼ်ႉဝႃႈ။ ၵွပ်ႈပိူဝ်ႈၼၼ် ၼႂ်းႁႅင်းသဝေႇၵၼႆႉ မၼ်းပျႃးမွၵ်ႇၼႄႁဝ်း တင်ႈတႄႇလုၵ်ႈဢွၼ်ႇဢွၼ်ႇမႃး တင်ႈတႄႇႁဝ်းႁၼ်ၵူၼ်းမီးတွင်ႉ ၵူၼ်းမီးလုၵ်ႈဢွၼ်ႇၼႃႇ။ ၵူၺ်းၵႃႈ ႁဝ်းတေဢဝ်ပဵၼ်တြႃး ဢမ်ႇဢဝ်ပဵၼ်တြႃးၼႆ မၼ်းၵေႃႈၶႂ်ႈယၢပ်ႇဢေႃႈ။ ဢၼ်ႁဝ်းမီး ဢမ်ႇပႆႇယၢမ်ႈမီးလုၵ်ႈ ပေႃးမီးလုၵ်ႈမႃး ၸူမ်းၸူမ်းသိူဝ်းသိူဝ်း တေတၢင်ႇၸိုဝ်ႈသင်ၼႆ ႁဝ်းပေႃးဝူၼ်ႉဝႆႉၼႂ်းၸႂ်ဢေႃႈ။ ပေႃးပဵၼ်ၵူၼ်းၸၢႆး တေတၢင်ႇၸိုဝ်ႈၵူၼ်းၼႆႉ၊ ပေႃးပဵၼ်ၵူၼ်းယိင်း တေတၢင်ႇၸိုဝ်ႈၵူၼ်းၼႆႉ။ မွင်းၵိူတ်ႇ ပေႃးမွင်းၵိူတ်ႇ ပေႃးၵိူတ်ႇမႃး မွင်းတဵမ်လိူၼ်ၼေႃႈ ႁဵတ်းပွႆးႁဵတ်းလၢမ်းၼေႃႈ မင်ႇၵလႃႇပၼ်ၼႃႇ။ မွင်းယႂ်ႇ ပေႃးယႂ်ႇမႃး မွင်းပဵၼ်ဝႃႇပဵၼ်သၢဝ်ၼႆႉၼႃႇ။ တီႈတႄႉ ပေႃးတေဢဝ်မၢၵ်ႇတႃ ၺၢၼ်ႇပိင်ႇၺႃႇတူၺ်းၼႆႉ မၼ်းမီးလႃးလႃးလူးၼၼ်ႉ သဝေႇၵဝႃႈ။ ၵူၼ်းႁဝ်းၵမ်ႈၼမ်ၼႆႉ ၼႂ်းပၢၵ်ႇၶုၼ်ၼႆႉ ၶႂ်ႈၵႂႃႇမူတ်းမူတ်းဢႃႈ။ ႁဝ်းႁူမ်ႁူမ်ၸူမ်းၸူမ်းၼႆႉၼႃႇ ဢေႃႈ ပဵၼ်လုၵ်ႈဢွၼ်ႇၼႂ်းတုၵ်ႉၶ ပေႃးတၼ်းၼႆႉ။ ဢမ်ႇၸၢင်ႈၸွႆႈတူဝ်ၸႂ်ၸဝ်ႈၵဝ်ႇ။ ပေႃးဢမ်ႇဢုပ်ႇႁွပ်ႇၸဵပ်းပၼ်ၵေႃႈ ဢမ်ႇၸၢင်ႈႁဵတ်းသင်ၵူၺ်း။ ႁဝ်းၵေႃႈပဵၼ်ၼႆယူႇၼႆ တၢင်းတုၵ်ႉၶဝႃႈၼႆ။ တႃႇၵူၼ်းႁဝ်းတေႁၼ် ဢၼ်ပဵၼ်လုၵ်ႈဢွၼ်ႇၼႆႉ ပဵၼ်တုၵ်ႉၶဝႃႈၼႆ မၼ်းဢမ်ႇမီးဢေႃႈ။ မၼ်းၵုမ်ႇၵႂႃႇႁူမ်ႁူမ်ၸူမ်းၸူမ်းယူႇဢႃႈ။ မၼ်းပေႃးႁဝ်းဢုမ်ႈႁဝ်းဢွပ်ႇဢဝ်ၶီႈဢႃႈ ယဵဝ်ႈဢႃႈ တိူဝ်ႉသႂ်ႇၶူဝ်းသႂ်ႇလဵင်းႁဝ်းၼႆ ႁဝ်းယင်းၵိူတ်ႇသင်ႇဝေႇၵၼင်ႇၵဝ်ႇ။ တႃႇမၼ်းတေၵိူတ်ႇၼႆႉ မၼ်းယၢပ်ႇ။ ၼႆၵေႃႈ ပိူဝ်ႈၼၼ်ၼႆႉ ၼႂ်းၼိုင်ႈဢၼ်ၼိုင်ႈဢၼ်ၼႆႉၼႆႉ မၼ်းၵေႃႈလႆႈမီးလႆႈႁူႉဝႆႉ။ ၵူၼ်းဢီးမွမ်းႁဝ်းလႄႈသင်၊ ပီႈၼွင်ႉႁဝ်းလႄႈသင်၊ ၵူၼ်းၼုမ်ႇလိူဝ်ႁဝ်းလႄႈသင်၊ ၵူၼ်းဢၼ်ဢၢပ်ႈမိူၼ်ၼင်ႇတေဢမ်ႇပဵၼ်သင်ၼၼ်ႉလႄႈသင်၊ ယူႇယူႇ ၵိုင်ႉၵၢင်ႉပဵၼ် ၵိုင်ႉၵၢင်ႉတၢႆၵႂႃႇ၊ ဢရူမ်ႇထၢင်ႇလီတၢႆ ဢိတ်းၵႃႈႁႃထူပ်းၺႃးၵၼ်။ မိူဝ်ႈဝႃးၵူၺ်း မိူဝ်ႈၼႆႉ ပေႃးၵႂႃႇဝႃႈ ဢေႃႈ ၵဝ်ၵေႃႈ တေပဵၼ်မိူဝ်ႈလႂ်ၵေႃႈ ဢမ်ႇႁူႉၼႆ၊ ၵေႃႈတေတၢႆမိူဝ်ႈလႂ် တေပဵၼ်မိူဝ်ႈလႂ်ၵေႃႈ ဢမ်ႇႁူႉ။ ၽွင်းၶႂ်ႈပဵၼ်မႃးၼႆႉ ဝႆးၼႃႇလူးၼႆ။ တေၵိူတ်ႇသင်ႇဝေႇၵတြႃးၼႃႇ ၵူဝ်ၼႃႇဢေႈ၊ ၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆၼႆႉ ၸိူင်ႉလႂ်တေပူၼ်ႉမၼ်းၼႃႇၼႆ လူဝ်ႇႁဵတ်းသင်လႃႇၼႆ ဢၼ်ၵဝ်ဢမ်ႇပႆႇယၢမ်ႈႁဵတ်းၵၼ်ၼႆႉ။ လွင်ႈတၢင်းလီ ဢၼ်ပႆႇယၢမ်ႈႁဵတ်း တႃႇတေဝၢၼ်ႇၸိူဝ်ႉဝၢၼ်ႇၽၼ်း ၼႂ်းၽဝၸၢတ်ႈ မိူဝ်ႈလဵဝ်ၵေႃႈ ႁႂ်ႈမၼ်းလီ ၸၢတ်ႈတၢင်းၼႃႈၵေႃႈ ႁႂ်ႈမၼ်းလီၼႆ တေလႆႈႁဵတ်းႁိုဝ်ၼႆ။ ဢၼ်ၼႆႉၵေႃႈ မၼ်းလူဝ်ႇမီးယူႇ သင်ႇဝေႇၵတြႃးၼႆႉ။ ပေႃးဢမ်ႇမီးလႃးလႃးၼႆၼႆႉ ပေႃးပဵၼ်ၵူၼ်းပုတ်ႉထသႃႇသၼႃႇတႄႉတႄႉၼႆႉ မၼ်းလူဝ်ႇမီးဢႃႈ။ မၼ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ မၼ်းပဵၼ်ၵူၼ်းဢၼ်မီးပိင်ႇၺႃႇၼႃႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆႉ မၼ်းပဵၼ်သတ်ႉတဝႃႇဝႃႈ၊ ပဵၼ်ဢၼ်တီႈၵိူတ်ႇယူႇၸဵတ်းတီႈဝႃႈ။ ပေႃးတေမီးယူႇသွင်ပိူင်ဢႃႈ ပေႃးဝႃႈ တုၵ်ႉၵတိပုင်ႇသွင် တုၵ်ႉၵတိပုင်ႇသီႇဝႃႈ၊ သုၵတိပုင်ႇသွင် ဢတုၵ်ႉၶမသုၶပုင်ႇၼိုင်ႈဝႃႈ။ ၼႆႉပဵၼ်ၸဵတ်းတီႈဝႃႈ၊ ပဵၼ်တူဝ်သတ်ႉတဝႃႇယူႇ။ တုၵ်ႉၵတိပုင်ႇသီႇပဵၼ်သင်လႃႇ၊ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆး ၼႆႉပဵၼ်သီႇ။ သုၵတိပုင်ႇသွင်လူးၼႆႉ မိူင်းၶူင်းၵၢင်ၼႆႉ မိူင်းၽီႁူၵ်းၶူင်းဝႃႈ၊ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်းဢႃႈ ပဵၼ်ၸဵတ်း။ ပေႃးမႃးၸႅၵ်ႇၽႄတႄႉ မီးသွင်လႄႈဝႃႈ သုၵတိၼၼ်ႉ။ မႃးႁူမ်ႈၵပ်းဢၼ်တုၵ်ႉၵတိၼၼ်ႉ ပဵၼ်ႁူၵ်းဢႃႈၼႃႇ။ ဢတုၵ်ႉၶမသုၶၼႆႉ ႁွင်ႉဝႃႈ မိူင်းသၢင်ရူႇပ ရူႇပမီးၼိုင်ႈဝႃႈ၊ ၼႆႉပဵၼ်ၸဵတ်းဝႃႈ၊ ပဵၼ်တီႈဢၼ်သတ်ႉတဝႃႇဝႃႈ။ ပဵၼ်တီႈၸဵတ်းတီႈၼႆႉၵေႃႈ ပေႃးဢမ်ႇမီးပိင်ႇၺႃႇၼႆႉ ၽြႃးပဵၼ်ၸဝ်ႈႁွင်ႉဝႃႈ ပဵၼ်သတ်ႉတဝႃႇ၊ ပဵၼ်တီႈၵိူတ်ႇၶွင်ဝေႇၼေယသတ်ႉတဝႃႇၼၼ်ႉၼႃႇ။ ပေႃးဢမ်ႇၸႂ်ႈ ႁဝ်းသမ်ႉတေထၢင်ႇၽိတ်းဝႃႈ ဢၼ်ဝႃႈသတ်ႉတဝႃႇၼႆႉ မၼ်းပဵၼ်မဵဝ်းသတ်းၵူၺ်း မဵဝ်းသတ်းတိရိတ်ႉသၢၼ်ႇၵူၺ်း ပိူၼ်ႈၸင်ႇတေဝႃႈသတ်ႉတဝႃႇ ဢမ်ႇၸႂ်ႈ။ ၽီၵေႃႈယဝ်ႉ သၢင်ၵေႃႈယဝ်ႉ ၵူၼ်းၵေႃႈယဝ်ႉ ဢၼ်လႂ်ၵေႃႈယဝ်ႉၼႆႉ ပိူၼ်ႈႁွင်ႉပဵၼ်တူဝ်သတ်ႉတဝႃႇ။ လႄႈ ၼႂ်းသတ်ႉတဝႃႇတၢင်းၼႂ်းၼႆႉ မီးထၢတ်ႈလိၼ်ၼမ်ႉလူမ်းၾႆးဝႃႈ သီႇ၊ ယဝ်ႉၵေႃႈ မီးသုၶ မီးတုၵ်ႉၶ ပဵၼ်ႁူၵ်းဝႃႈ၊ ယဝ်ႉၵေႃႈ မီးဝိၺ်ႇၺၢၼ်ႇဝႃႈ ပဵၼ်ၸဵတ်းဝႃႈ။ တူဝ်သတ်းၵေႃႈမီးဢႃႈ၊ တူဝ်ဝူဝ်း တူဝ်ၵႂၢႆး တူဝ်မႃ တူဝ်မႅဝ်းၼၼ်ႉၵေႃႈ မၼ်းၵေႃႈမီးဢႃႈ ထၢတ်ႈလိၼ်ၼမ်ႉလူမ်းၾႆး။ မၼ်းၵေႃႈႁူႉ ဢၼ်လႂ်တုၵ်ႉၶ ဢၼ်လႂ်သုၶ၊ မၼ်းၵေႃႈႁၵ်ႉတူဝ်ၵူဝ်တၢႆ မိူၼ်ႁဝ်းၼင်ႇၵဝ်ႇ တူဝ်သတ်းတူဝ်ထိူၼ်ႇၼၼ်ႉ။ ၵူၺ်းၵႃႈ ဢမ်ႇမီးပိင်ႇၺႃႇ။ ၼႆႉႁွင်ႉဝႃႈ သတ်ႉတဝႃႇ ၸဵတ်းတီႈ၊ ဝူဝ်းၵေႃႈမီး ၵႂၢႆးၵေႃႈမီး မႃၵေႃႈမီး မႅဝ်းၵေႃႈမီး ၵူၼ်းမဵဝ်းလႂ်ၵေႃႈမီးမူတ်းဢႃႈ။ ၵေႃႈၼႆ ၵူၼ်းပုတ်ႉထသႃႇသၼႃႇၼႆႉ သမ်ႉမီးၺၢၼ်ႇပိင်ႇၺႃႇ တႃႇတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ဢၼ်ၼႆႉၸင်ႇတေဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇဝႃႈ၊ ပဵၼ်ၵူၼ်းႁူႉၸၵ်းၵူၼ်းဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ပဵၼ်ၵူၼ်းဢမ်ႇႁူႉၸၵ်းၵူၼ်းဝႃႈ။ မၼ်းၵေႃႈဢမ်ႇပိူင်ႈသင်ၵပ်းသတ်ႉတဝႃႇၼႃႇ ပေႃးဢမ်ႇမီးပိင်ႇၺႃႇ။ မၼ်းၵေႃႈမီးယူႇလူး ထၢတ်ႈလိၼ်ၼမ်ႉလူမ်းၾႆးမိူၼ်ၵၼ်ၼႃႇ။ ၸၢင်ႉၵေႃႈမီး ဝူဝ်းၵေႃႈမီး ၵႂၢႆးၵေႃႈမီးဢႃႈ။ ဢၼ်တုၵ်ႉၶၵေႃႈမီး ဢၼ်သုၶၵေႃႈမီးမိူၼ်ၵၼ်ဢႃႈ။ ဢၼ်ႁၵ်ႉတူဝ်ၵူဝ်တၢႆ ဢၼ်မီးၸႂ်ႁၵ်ႉၵူဝ်တူဝ်တၢႆၼၼ်ႉၵေႃႈမီးမိူၼ်ၵၼ်ဢႃႈ။ ပဵၼ်တီႈၸဵတ်းတီႈၼၼ်ႉၼႃႇ။ ၵူၺ်းၵႃႈ ဢမ်ႇမီးၺၢၼ်ႇပိင်ႇၺႃႇ။ မၼ်းမႃးပိူင်ႈတီႈလႂ် မႃးပိူင်ႈတီႈၺၢၼ်ႇပိင်ႇၺႃႇ။ ပေႃးႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆ ႁဝ်းသမ်ႉတေပဵၼ်သင်ၼႃႇ၊ ႁဝ်းသမ်ႉတေၶႂ်ႈပဵၼ်သင်ၼႃႇ၊ ႁဝ်းသမ်ႉတေႁဵတ်းၵၢၼ်တႃႇတေပဵၼ်သင်ၼႃႇ။ ပေႃးဢမ်ႇမီးလွင်ႈတၢင်းၸိူင်ႉၼၼ်ၼႆ မၼ်းၵေႃႈဢမ်ႇပိူင်ႈၵၼ်သတ်ႉတဝႃႇ။ ႁဝ်းတေလႆႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆဝႃႈ ၵမ်ႈၼမ်ၼႆႉ မၼ်းလူင်းတၢင်းတႂ်ႈ။ ၵူၼ်းၽီ ၵူၼ်းသၢင် ၵူၼ်းဢရိယႃႇဝႃႈ ၵူၼ်းပဵတ်ႉတႃႇ ၵူၼ်းဢသုရၵၢႆႇ ၵူၼ်းၼႃးလၢႆး ၵူၼ်းသတ်းတိရိတ်ႉသၢၼ်ႇဝႃႈ။ ၵူၼ်းၼႃးလၢႆးပဵၼ်ႁိုဝ်လႃႇ၊ ပဵၼ်ၵူၼ်းၶီႈၸႂ်လမ် ၸႂ်ၵမ်ႇ ဝႃႈသင်သွၼ်သင် ဝူၼ်ႉဢၼ်လႂ်ၵေႃႈ ပဵၼ်ဢၼ်ၸႂ်လမ် ၸႂ်လမ် တိၵ်းတိၵ်း ပဵၼ်တေႃးသ ယႂ်ႇၶိုၼ်ႈ ယႂ်ႇၶိုၼ်ႈ တိၵ်းတိၵ်း။ တိုၼ်းဢမ်ႇလၢတ်ႈဢႃႈ လွင်ႈတၢင်းလီ လွင်ႈတၢင်းဢၼ်လီထွမ်ႇလီ ယိၼ်းၼၼ်ႉ ဝႃႈလီၵေႃႈပဵၼ်ႁၢႆႉဢႃႈ၊ လၢတ်ႈၵမ်းၵေႃႈပဵၼ်ဢၼ်တေႃးသ ၸႂ်လမ်ၸႂ်ၵမ်ႇ။ ဢၼ်ၼႆႉႁွင်ႉဝႃႈ ၵူၼ်းၼႃးလၢႆးဝႃႈ။ ပေႃးဝႃႈတၢႆၵႂႃႇၵေႃႈ မၼ်းတေႁွတ်ႈၼႃးလၢႆးၼႃႇ။ ၵမ်းၼႆႉ ၵူၼ်းတႄႉတႃႇၼၼ်ႉလႄႈ ၶႂ်ႈလႆႈၶႂ်ႈဢဝ်တိၵ်းတိၵ်းဝႃႈ။ ပေႃးဢမ်ႇမီးၶိင်ႇမီးၶၢဝ်းမီးယၢမ်း တေၵႂႃႇတီႈလႂ် တေႁဵတ်းသင်ၵေႃႈ ပေႃးဢမ်ႇတၼ်းႁဵတ်းပွၵ်ႈၼၼ်ႉၼႃႇ ၵုမ်ႇၵႃႈလူဝ်ႇႁဵတ်းလူဝ်ႇႁႃတိၵ်းတိၵ်းၼၼ်ႉၼႃႇ။ 10 ပီၵေႃႈၸိူင်ႉၼၼ်၊ 20 ပီၵေႃႈၸိူင်ႉၼၼ်၊ 30 40 50 60 70 80 ၵေႃႈ ၵုမ်ႇၵႃႈလူဝ်ႇႁႃတိၵ်းတိၵ်းဝႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ၵူၼ်းပဵၵ်ႉတႃဝႃႈ။ ပေႃးတၢႆမႃးၵေႃႈ ႁူႉဝႃႈ မၼ်းတေပဵၼ်ၽဵတ်ႇၼၼ်ႉၼႃႇ။ ၸႂ်တိတ်းဢၼ်လႂ်ၼမ်ၵေႃႈ မၼ်းတေတွင်ႈ ၶုၼ်ႁေႃၶမ်း မႃးသေႃးၵ ထမ်ႇမရႃႇၸႃႇၼႆႉ လႆႈလူႇသေတီႇၵွင်းမူး ပဵၼ် 84,000 လူး။ လႄႈၵေႃႈ ပိူဝ်ႈႁဝ်းလႆႈမႃးထွမ်ႇမႃးယိၼ်းလႄႈ ႁဝ်းပေႃးပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ၵွပ်ႈပိူဝ်ႈယွၼ်ႉမၼ်းၸဝ်ႈၼင်ႇၵဝ်ႇ။ မၼ်းၸဝ်ႈဢဝ်ထၢတ်ႈတေႃႇၽြႃးပဵၼ်ၸဝ်ႈႁေ ဢဝ်ပိတၵၢတ်ႈ တၢင်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ ဢဝ်ပၼ်ပုၼ်ႈၽွၼ်း ၸဝ်ႈသင်ႇၶႃႇရႁၢၼ်း ၸဝ်ႈရႁၢၼ်းတႃႇၶဝ် ဢဝ်မိူဝ်းသင်ႇမိူဝ်းသွၼ်ပၼ် တၢင်းဢွၵ်ႇတၢင်းတူၵ်း တၢင်းႁွင်ႇတၢင်းၸၢၼ်းၼႆႉ မိူင်းႁဝ်းၼႆႉ ပိူၼ်ႈႁွင်ႉဝႃႈ မၼ်းပဵၼ်ၶဝ်ႈမႃးၼႂ်းမိူင်းသုဝၼ်ႇၼၽူႇမိၼႆႉ ပဵၼ်မိူင်းတီႈႁႃၵိၼ်ငၢႆႈ ၼမ်ႉလိၼ်ႁိၼ်ၽႃၵေႃႈၶႅမ်ႉ ပၢႆးမၢၵ်ႈပၢႆးမီးၵေႃႈတဵမ်ထူၼ်ႈၼႃႇ တီႈႁဵတ်းၵေႃႈမၼ်းႁႃၵိၼ်ငၢႆႈၼၼ်ႉၼႃႇ။ ဢဝ်ထၢတ်ႈတေႃႇၽြႃးပဵၼ်ၸဝ်ႈမႃးၸႅၵ်ႇပၼ် ႁႂ်ႈပေႃးလႆႈဝႆႈလႆႈသႃ ၵွပ်ႈပိူဝ်ႈမၼ်းၸဝ်ႈၼင်ႇၵဝ်ႇဢႃႈ။ ထိုင်တီႈမၼ်းၸဝ်ႈတၢႆမႃး ႁမ်ႉၵႂႃႇပဵၼ်ႁၢင်ႈလႃႇ ၵွပ်ႈပိူဝ်ႈၶုၵ်းၸႂ်လႆႈ ၵွင်းမူးပူၼ်ႉတီႈၼၼ်ႉလႄႈ ၵူၼ်းဢမ်ႇမီးၵူၼ်းလုမ်းလႃး ၵူၼ်းဢမ်ႇမီးၵူၼ်းတူၺ်း ၸႂ်မႆႈ မႆႈၸႂ်ၼၼ်ႉၼႃႇ ပေႃးမၼ်းတၢႆၵႂႃႇၼႆ ၽႂ်တေတူၺ်းၼႆၼၼ်ႉၼႃႇ။ ပဵၼ်ထၢတ်ႈတေႃႇၽြႃးပဵၼ်ၸဝ်ႈ ပဵၼ်ထၢတ်ႈၸႅတ်ႈထၢတ်ႈတေႃႇ ပဵၼ်တီႈ တီႈဝႆႈတီႈသႃ ၵွပ်ႈပိူဝ်ႈၵႂႃႇၸႂ်တိတ်း လွင်ႈတၢင်းလူႇတၢင်းတၢၼ်းပူၼ်ႉတီႈၼႃႇ ယင်းၵႂႃႇပဵၼ်ငူးၼၼ်ႉ ၶုၼ်ႁေႃၶမ်းမႃးသေႃးၵၼၼ်ႉ ၵူၼ်းႁဝ်းၼႆႉ ၵွပ်ႈပိူဝ်ႈႁၢင်ႈၼႃႇ မၼ်းၸဝ်ႈဢမ်ႇယၢမ်ႈၸၢင်ႈတြႃး ဢမ်ႇႁဵတ်းတြႃးလူး ဢဝ်တႃႇၼပဵၼ်ႁႅင်းယႂ်ႇၼၼ်ႉၼႃႇ။ ၼႆႉ ၵွပ်ႈပိူဝ်ႈၸႂ်တိတ်းၸႂ်ဢုပတၢၼ်ႇ ၼႆႉ မၼ်းပဵၼ်ပိုင်ႈဢိင်လိူဝ်သေလေႃးၽ တီႈဢၼ်တူဝ်ၸဝ်ႈၵဝ်ႇႁဵတ်းဝႆႉမီးဝႆႉၼၼ်ႉ မၼ်းတိတ်းၸပ်းၵပ်းလွင်ႈဢၼ်တီႈမၼ်းလႆႈလူႇလႆႈတၢၼ်းဝႆႉၼၼ်ႉၼႃႇ။ ပေႃးမၼ်းဝႆႉၸႂ်ဝႃႈ ဢေႃႈ ၵဝ်လႆႈလူႇလႆႈတၢၼ်းၼႂ်းသႃႇသၼႃႇၵႂႃႇယဝ်ႉဢႃႈ၊ မၼ်းပဵၼ်တႃႇသႃႇသၼႃႇယဝ်ႉဢႃႈ၊ ဢမ်ႇၸႂ်တိတ်းၸႂ်ၸပ်းၸႂ်ပႅတ်ႈယဝ်ႉဢႃႈ။ လီႁၢႆႉၸႃႉၸိုဝ်ႈၵေႃႈ ၵဝ်ၸုၼ်ႉၵဝ်လူႇၼႆႉ ၵဝ်တေပဵၼ်ပဵၼ်ၼိုင်ႈ။ ၵူၺ်းၵႃႈ မၼ်းသမ်ႉမႆႈၸႂ်ၼၼ်ႉၼေႃႈ ဝႃႈ ဢေႃႈ ၽႂ်တေတူၺ်းၵႂႃႇ ပေႃးၵဝ်ဢမ်ႇတူၺ်းၼႆ တေမီးၽႂ်တူၺ်းလႆႈၼႆ ယုမ်ႇယမ်ၸိူင်ႉၼၼ်ၼႆႉ ၵႂႃႇပဵၼ်ငူးၼၼ်ႉၼႃႇ။ ႁဵတ်းသင်လႄႈႁူႉဝႃႈၸိူင်ႉၼၼ်ၼႃႇ၊ လုၵ်ႈမၼ်းဢၼ်တေပဵၼ် ၸဝ်ႈၸၢႆးၸဝ်ႈယိင်းၼႆႉ သမ်ႉသူင်ႇၵႂႃႇတီႈမိူင်းသီႇႁူႇလင်ႇၵႃႇ သမ်ႉၵႂႃႇပဵၼ်ရႁၼ်းတႃႇ ၵႂႃႇၸၢင်ႈတြႃး။ ယဝ်ႉၵေႃႈ သမ်ႉလႆႈဢၽိၺ်ႇၺႃႇၼႆ ႁူႉဝႃႈ ပေႃႈၼႆႉပဵၼ်ငူးၼႃႇ။ ၸင်ႇ ပေႃးလုၵ်ႈမၼ်း ၸင်ႇတေၵႂႃႇၶျွတ်ႈဢဝ်ဢႃႈ ဝႃႈၼႆ။ ဢၼ်ၼႆႉ မၼ်းမီးပိုၼ်းဝႆႉ မီးယႃႇသဝၢင်ႇဝႆႉ။ ၼႆႉႁွင်ႉၵူၼ်းပဵၵ်ႉတႃႇ။ ၵူၼ်းသတ်းတိရိတ်ႉသၢၼ်ႇၼၼ်ႉ ဝႃႈၼၼ်ပဵၼ်ႁိုဝ်လႃႇ၊ ပဵၼ်မေႃးႁၼၼ်ႉၼႃႇ၊ ဢမ်ႇႁူႉဝႃႈႁဵတ်းလီၵေႃႈ ဢမ်ႇႁူႉ ႁဵတ်းႁၢႆႉၵေႃႈ ဢမ်ႇႁူႉ၊ ပိူၼ်ႈဝႃႈႁိုဝ် ပိူၼ်ႈႁဵတ်းၵေႃႈ ႁဵတ်းၵႂႃႇၸွမ်းပိူၼ်ႈၼၼ်ႉၼႃႇ။ ပိူၼ်ႈဝႃႈလီၵေႃႈႁဵတ်းဝႃႈ ပိူၼ်ႈ ဢမ်ႇႁူႉ ဢမ်ႇမီးၺၢၼ်ႇပိင်ႇၺႃႇၼၼ်ႉၼႃႇ၊ ပိူၼ်ႈႁဵတ်းၵေႃႈ ႁဵတ်းၸွမ်းပိူၼ်ႈ ႁဵတ်းၸွမ်းၽိင်ႈၸွမ်းထုင်းၼၼ်ႉၼႃႇ။ ႁဵတ်းလူၺ်ႈဢမ်ႇမီးၸေႇတၼႃႇ ဢမ်ႇမီးသတ်ႉထႃႇ၊ ပိူၼ်ႈႁဵတ်းၵေႃႈႁဵတ်းၵႂႃႇ ႁဵတ်းၸွမ်းၽိင်ႈၸွမ်းထုင်းၼၼ်ႉၼႃႇ။ ၵွပ်ႈၼႆ ပေႃးထိုင်မိူဝ်ႈၸမ်တေတၢႆမႃးၼႆႉ မၼ်းၶုၵ်းၸႂ်လႆႈလူး ၵုသူဝ်ႇၼႆႉ ၵွပ်ႈပိူဝ်ႈဝႃႈ မၼ်းဝႆႉၵႃႈဝႆႉၶၼ် မၼ်းႁူႉလွၼ်ႉႁူႉၵႅၼ်ႇမၼ်းလႄႈ ယူႇယူႇတၢႆၵႂႃႇၵေႃႈ သမ်ႉၵႂႃႇပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ၊ ပေႃးတၢႆလူၺ်ႈလွင်ႈမေႃးႁ ႁဵတ်းၵေႃႈလႆႈ ဢမ်ႇႁဵတ်းၵေႃႈလႆႈ ၸိူင်ႉၼႆၵႃႈႁဝ်းဝႃႈ။ ပေႃးတၢႆလူၺ်ႈလွင်ႈမႃႇၼ ဢတ်ႉတ တိတ်ႉထိၼႆၸိုင် လီၵေႃႈႁဵတ်း ႁၢႆႉၵေႃႈႁဵတ်း ႁဵတ်းလီၵေႃႈတေလႆႈလီယူႇ ႁဵတ်းႁၢႆႉၵေႃႈတေလႆႈႁၢႆႉယူႇ ၼႆၼႃႇ။ ယုမ်ႇၵေႃႈလူႇလူႇ ယုမ်ႇၵေႃႈလူႇလူႇ ယူႇၶိုင်ႈၶိုင်ႈၵၢင်ၵၢင်ၼၼ်ႉၼႃႇ။ ထိုင်တီႈတၢႆမႃး သမ်ႉၵႂႃႇပဵၼ်ဢသုရၵၢႆႇ လေႃးလႄးသုၼ်သၢၼ်ၼႃႇ။ ၵွပ်ႈပိူဝ်ႈလီၵေႃႈႁဵတ်း ႁၢႆႉၵေႃႈႁဵတ်းလူး ႁဵတ်းလေႃးလႄးၵၼ်ၼႃႇ။ ပေႃးလိူၼ်မႂ်ႇမႃး သမ်ႉပဵၼ်ၽီ ပဵၼ်ၼၢင်းၽီ ၶုၼ်ၽီဢွၼ်ႇ။ ပေႃးလိူၼ်လွင်ႈမႃး သမ်ႉၵႂႃႇတူၵ်းၼရၢႆးၼႃႇ သမ်ႉလႆႈႁပ်ႉဢၵုသူဝ်ႇ လေႃးလႄးပဵၼ်ဢသုရၵၢႆႇ သုၼ်သၢၼ်လေႃးလႄးၵၼ်ၼၼ်ႉၼႃႇ။ ဢၼ်ၼႆႉ ၵူၼ်း ပဵတႃႇ ၵူၼ်းဢသုရၵၢႆႇ ၵူၼ်းသတ်းတိရိတ်ႉသၢၼ်ႇ ၵူၼ်းၼရၢႆးၼႃႇ။ ၵူၼ်းၼႆႉၼႃႇ ၵူၼ်းသမ်ႉၵိူတ်ႇၶိုၼ်းပဵၼ်ၵူၼ်းၶိုၼ်းၼႆႉၼႃႇ။ မီးသိၼ်သီႇလ ႁၵ်ႉ ပိူၼ်ႈႁၵ်ႉတူဝ်ၵူဝ်တၢႆ ၵဝ်ၵေႃႈႁၵ်ႉတူဝ်ၵူဝ်တၢႆၼင်ႇၵဝ်ႇ။ ပိူၼ်ႈမႃးလၵ်ႉၵဝ်ၵေႃႈ ၵဝ်ဢမ်ႇၸိူၵ်ႈ ၵဝ်ၵေႃႈဢမ်ႇလူဝ်ႇလၵ်ႉပိူၼ်ႈ။ ပိူၼ်ႈမႃးၵူတ်ႉၽူဝ်ၵူတ်ႉမေးႁဝ်းၼႆၵေႃႈ ႁဝ်းၵေႃႈဢမ်ႇၸိူၵ်ႈ ႁဝ်းၵေႃႈတေဢမ်ႇၵူတ်ႉပိူၼ်ႈ။ ပိူၼ်ႈဝႃႈၵႂၢမ်းပႅတ်ႉၵႂၢမ်းလႅၼ်ႁဝ်းၼႆၵေႃႈ ႁဝ်းၵေႃႈပႅတ်ႉပိူၼ်ႈၼႆ ပိူၼ်ႈမႃးပႅတ်ႉႁဝ်းၵေႃႈ ဢမ်ႇၸိူၵ်ႈၼင်ႇၵဝ်ႇ။ ၵိၼ်လဝ်ႈမဝ်းယႃႈၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈယုမ်ႇလွင်ႈတၢင်း ပေႃးပိူၼ်ႈႁဵတ်းတေႃႇႁဝ်းၵေႃႈ ႁဝ်းႁဵတ်းတေႃႇပိူၼ်ႈၵေႃႈ ပိူၼ်ႈၵေႃႈဢမ်ႇၸိူၵ်ႈ ႁဝ်းၵေႃႈဢမ်ႇၸိူၵ်ႈၼၼ်ႉၼႃႇ။ တီႈၵေႇသုတ်းမၼ်း လွင်ႈသိၼ်သီႇလၼႆႉ လီမီးဝႆႉယူႇ ထုၵ်ႇလီႁဵတ်းၼႃႇ။ မဝ်တူဝ်ၸႂ်ပိူၼ်ႈတၢမ်လၵ်ႉ ဢဝ်ၶူဝ်းၶွင်ပိူၼ်ႈ ၵူတ်ႉၽူဝ်ၵူတ်ႉမေးပိူၼ်ႈ ဝႃႈၵႂၢမ်းပႅတ်ႉၵႂၢမ်းလႅၼ် ဢမ်ႇၵိၼ်လဝ်ႈမဝ်းယႃႈ ဢၼ်ၼႆႉၵူၼ်းၼၼ်ႉၼႃႇ ၵူၼ်းတႃႇတေၶိုၼ်းၵိူတ်ႇပဵၼ်ၵူၼ်းဝႃႈ ၵူၼ်းသမ်ႉတႃႇတေၶိုၼ်းၵိူတ်ႇပဵၼ်ၽီၼႆသင် တေလႆႈၵူၼ်းမီးၸၼ်ႉမီးၸွမ်ၼႆသင် ၵူၼ်းမၢၵ်ႈမီးလီပဵၼ်ၼႆသင် ၸႂ်ႁႂ်ႈပဵၼ်တၢင်းပိူင်ဝႃႈၼႃႇ။ ဢေႃႈ ၵွပ်ႈပိူဝ်ႈၵဝ်ၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉ ၵဝ်ၶၢၼ်ၼႆႉ ယွၼ်ႉပိူဝ်ႈဝႃႈ ၵဝ်မေႃယိုၼ်ႈမေႃလူႇပၼ်ပိူၼ်ႈ ၵဝ်ႁဵၼ်ၵႄႇတူဝ် မဵဝ်းၽြႃးပဵၼ်ၸဝ်ႈႁေႃးဝႆႉမီးၼႃႇ။ ၼိုင်ႈ ၵူၼ်းႁဝ်းၼႆႉ ႁဵတ်းသင်သမ်ႉၶဵင်ႇၽဵင်ႇၵၼ်ၼႃႇ၊ မၢင်ၵေႃႉသမ်ႉၽၢၼ်မႃးၽၢၼ်၊ မၢင်ၵေႃႉမီးသမ်ႉမီးလုၵ်ႈမီးလၢၼ်၊ မၢင်ၵေႃႉမီးလုၵ်ႈမီးလၢၼ်ၼမ် မူႇၵူၺ်းၵႃႈသမ်ႉမၢၵ်ႈမီး၊ မၢင်ၵေႃႉသမ်ႉမၢၵ်ႈမီး မီးလုၵ်ႈလၢၼ်ၵေႃႈၼမ်ၼႆ မၼ်းၸႅၵ်ႇဝႆႉပဵၼ်ၵူၼ်းယူႇသီႇၽူႈသီႇၵေႃႉဢႃႈ။ ၵူၼ်းၵေႃႉထူၼ်ႈၼိုင်ႈၼႆႉၼႆႉ တူဝ်ၸဝ်ႈၵဝ်ႇၵေႃႈလူႇ ပိူၼ်ႈၵေႃႈႁွင်ႉလူႇၸွမ်းဝႃႈ ယႃႇသူၼ်းပိူၼ်ႈၸွမ်းဝႃႈ ဢၼ်ၼႆႉၵေႃႈၼႃႇ။ ဢၼ်ၼႆႉ တူဝ်ၸဝ်ႈၵဝ်ႇၼႆႉ လူႇဝႆႉ ဢမ်ႇၸိူၵ်ႈပိူၼ်ႈမႃးလူႇၸွမ်းဝႃႈ ပိူၼ်ႈမႃးပွင်မႃးလူႇၸွမ်းၼႆႉ ဢမ်ႇၸိူၵ်ႈဝႃႈ ဢၼ်ၼႆႉသွင်။ ဢၼ်ၼႆႉသၢမ်မႃးၼႆႉၼႆႉ သူၼ်းႁႂ်ႈပိူၼ်ႈလူႇဝႆႉဝႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇတွၼ်ႉႁႂ်ႈပိူၼ်ႈယိုၼ်ႈလူႇပၼ်ဝႃႈ။ ၵၢၼ်လူႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ လူႇၼႂ်းသႃႇသၼႃႇၼင်ႇၵဝ်ႇ၊ ဢၼ်တီႈဢမ်ႇပဵၼ်ၼႂ်းသႃႇသၼႃႇၼႆႉၵေႃႈ မၼ်းပဵၼ်လူႇၼင်ႇၵဝ်ႇ။ ၵူၺ်းၵႃႈ ၽွၼ်းလီမၼ်းၼႆႉ မၼ်းၵႄႇလိူဝ်ဢၼ်လူႇၼႂ်းသႃႇသၼႃႇ ၸိူင်ႉၼၼ်ၵူၺ်း။ ၵေႃႈၼႆ ၵူၼ်းၵေႃႉထူၼ်ႈသီႇၼႆႉ လူႇၵေႃႈတိုၼ်းလူႇ လၢတ်ႈၵေႃႈတိုၼ်းလၢတ်ႈ၊ ပေႃးပိူၼ်ႈလူႇပိူၼ်ႈပၼ် သမ်ႉသႄႉပိူၼ်ႈထႅင်ႈ ဝႃႈပိူၼ်ႈထႅင်ႈဝႃႈ။ ဢၼ်ၼႆႉမီးယူႇသီႇၵေႃႉဝႃႈ။ ၵူၼ်းဢၼ်တဵမ်တဵမ်ထူၼ်ႈထူၼ်ႈ လုၵ်ႈလၢင်းၵေႃႈၼမ် ဢုၵ်ႉၸႃႇယတၼႃႇၵေႃႈၼမ် ၼႆႉႁဝ်းၵေႃႈႁၼ်ယူႇလူး၊ တိုၵ်ႉႁၼ်တႂ်ႈတႃၼႃႇ။ ငိုၼ်းၶမ်းၵေႃႈၼမ် ပီႈၼွင်ႉၵေႃႈၼမ် လုၵ်ႈလၢၼ်ၵေႃႈၼမ်။ ၵူၼ်းမဵဝ်းၼၼ်ႉၼႆႉ မိူဝ်ႈၸၢတ်ႈလင်ပၢင်ၵွၼ်ႇၼႆႉ မၼ်းၵေႃႈၸိူၵ်ႈယိုၼ်ႈလူႇ ၸိူၵ်ႈပၼ်ပိူၼ်ႈ ၸိူၵ်ႈၸႃႇၵႃႉပိူၼ်ႈ ၸိူၵ်ႈၸွႆႈလိူဝ်ပိူၼ်ႈ။ တူဝ်မၼ်းၵေႃႈႁဵတ်း လၢတ်ႈၵေႃႈလၢတ်ႈ ႁႂ်ႈပိူၼ်ႈႁဵတ်းၸွမ်းၼႆဝႃႈၼၼ်။ ပေႃးပဵၼ်ၼၼ်ၼႆႉ မီးလုၵ်ႈမီးလၢၼ်ၵေႃႈၼမ် ၵွပ်ႈပိူဝ်ႈမၼ်းႁွင်ႉၸူၼ်းပိူၼ်ႈႁဵတ်းၸွမ်းၼေႃႈ။ တူဝ်ၸဝ်ႈၵဝ်ႇၵေႃႈ သမ်ႉႁဵတ်းလိူဝ်ပိူၼ်ႈထႅင်ႈၵွၼ်ႇ။ မၼ်းၵေႃႈမၢၵ်ႈမီးတႄႉ လူႇၵိုဝ်းတၢၼ်းၵိုဝ်းၸွႆႈၵိုဝ်းၵေႃႈ မေႃမူတ်းမေႃသဵင်ႈ မၼ်းလႆႈႁဵတ်းဝႆႉတၢင်းလင်ဝႃႈၼၼ်။ ၵေႃႈၼႆ ၵေႃႉထူၼ်ႈသွင်ၼႆႉၼႆႉ မၢၵ်ႈမီးလီပဵၼ်တႄႉ ၵူၺ်းၵႃႈသမ်ႉမီးလုၵ်ႈမီးလၢၼ် မီးပီႈမီးၼွင်ႉဝႃႈ။ ဢၼ်ၼႆႉမၼ်းႁဵတ်းႁင်းၵူၺ်းတႄႉတႄႉ ႁဵတ်းႁင်းၵူၺ်း ဢမ်ႇပွၵ်ႈၽႂ်ၼၼ်ႉၼႃႇ။ ပေႃးပိူၼ်ႈမႃးပွင်သမ်ႉ ပေႃးၸိူင်ႉၼႆၵေႃႈမီးလူး၊ ႁဝ်းၵေႃႈႁၼ်မႃးၼႃႇ။ ႁဝ်းၶႂ်ႈလူႇႁင်းၵူၺ်းၼႆၵေႃႈမီးလူး၊ ႁဝ်းၶႂ်ႈၸႃႇၵႃႉႁင်းၵူၺ်းၵႄႈ၊ ႁဝ်းၶႂ်ႈႁဵတ်းႁင်းၵူၺ်းၵႄႈ ဢမ်ႇၶႂ်ႈပွင်ၽႂ်ၼႆၵေႃႈမီးလူး။ ဢၼ်ၼႆႉ မီးပီႈမီးၼွင်ႉ မီးလုၵ်ႈမီးလၢၼ်ဝႃႈ မၢၵ်ႈမီးလီပဵၼ်ၼႆႉမီးယူႇ။ ၵူၺ်းၵႃႈ ၵူၼ်းမၢင်ၵေႃႉ ဢမ်ႇမၢၵ်ႈမီးလီ မီးလုၵ်ႈမီးလၢၼ် မီးပီႈမီးၼွင်ႉ မီးၸိူဝ်ႉမီးၶိူဝ်း ၵႂႃႇတၢင်းလႂ်ၵေႃႈ ပဵၼ်ပီႈပဵၼ်ၼွင်ႉမူတ်း။ ၵူၺ်းၵႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇမၢၵ်ႈမီးသင်ဝႃႈ မီးငိုၼ်းမီးၶမ်းသင်ဝႃႈ။ ၵွပ်ႈပိူဝ်ႈသင်လႃႇ မေႃဝႃႈၼႄပိူၼ်ႈ မေႃပၢဝ်ႇၼႄပိူၼ်ႈ ၽြႃးဝႃႈၼိပ်ႉပၢၼ်ႇသေႃးၼၼ်ႉၼႃႇ။ ဝေႇလႃႇတူဝ်ၸဝ်ႈၵဝ်ႇၼႆႉ ဢမ်ႇၶႂ်ႈလူႇဢႃႈ၊ ၶႂ်ႈမွၵ်ႇၼႄပိူၼ်ႈၵူၺ်းဝႃႈ၊ မီးယူႇၵေႃႈ သမ်ႉဢမ်ႇၶႂ်ႈလူႇဢႃႈ၊ ဢမ်ႇၶႂ်ႈပၼ် ဢမ်ႇၶႂ်ႈၸွႆႈဝႃႈ၊ သမ်ႉထီႇဝႃႈ သမ်ႉသေလၢႆဝႃႈ။ ပေႃးပဵၼ်ၼၼ်မႃးၼႆၼႆႉ မီးပီႈမီးၼွင်ႉၼမ်တႄႉ ၵူၺ်းၵႃႈ ဢမ်ႇမီးငိုၼ်းမီးၶမ်းဝႃႈ။ ၵူၺ်းၵႃႈ ၵူၼ်းမၢင်ၵေႃႉၼႆႉ ပေႃးလိူဝ်ၽၢၼ်ၼႃႇ ပီႈၼွင်ႉသမ်ႉဢမ်ႇမီးဝႃႈ။ ၵူၼ်းတႃႇတေၸွႆႈလိူဝ်ၵေႃႈ ဢမ်ႇမီး ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ မၼ်းတိုၼ်းဢမ်ႇမေႃယိုၼ်ႈမေႃလူႇ ဢမ်ႇမေႃၸွႆႈလိူဝ်ပိူၼ်ႈဝႃႈ။ ၼိူဝ်ၵၢၼ်ဢမျႃးတင်းၼမ်ၼႆႉၵေႃႈ မၼ်းဢမ်ႇၸႂ်ႈဝႃႈ လွင်ႈလူႇၼႂ်းသႃႇသၼႃႇၵူၺ်း။ မိူဝ်ႈဢမ်ႇပႆႇပဵၼ်သႃႇသၼႃႇၼႆႉၵေႃႈ မၼ်းတိုၼ်းမီးဝႆႉၼႃႇ လွင်ႈလူႇ လွင်ႈၸႃႇၵ လွင်ႈပၼ် လွင်ႈယိုၼ်ႈ လွင်ႈႁၼ်ပုတ်ႉထၵူၼ်းတင်းၼမ် လွင်ႈတႃႇတေၸွႆႈလိူဝ်ပိူၼ်ႈၼၼ်ႉ မၼ်းၵေႃႈမီးဝႆႉ။ ဢမ်ႇဝႃႈၼႂ်းသႃႇသၼႃႇပိူၼ်ႈၵေႃႈမီးယူႇၼႃႇၵေႃႈ မၼ်းတိုၼ်းမီးဝႃႇသၼႃႇဝႃႈ တႃႇတေၸွႆႈထႅမ်ပိူၼ်ႈ တႃႇတေပၼ်ပိူၼ်ႈၼၼ်ႉ။ ပေႃးပိူၼ်ႈႁဵတ်းသမ်ႉ ႁိပိူၼ်ႈ ပွင်ႉပိူၼ်ႈတင်းမူတ်းၼေႃႈ သႄႉပိူၼ်ႈတင်းမူတ်းၼေႃႈ။ ပေႃးပဵၼ်ၼၼ်ၼႆႉ ပီႈၼွင်ႉၵေႃႈဢမ်ႇမီး ငိုၼ်းၶမ်းၵေႃႈဢမ်ႇမီးၼႆႉ ႁဝ်းၵေႃႈႁၼ်မႃးတႂ်ႈတႃၼေႃႈ ၵူၼ်းၼႆႉ မၼ်းမီးဝႆႉလၢႆလၢႆသႅၼ်းၼႃႇ ႁဝ်းၵေႃႈႁၼ်မႃး။ ၼႂ်းၵူၼ်းၵေႃႈ မၼ်းၵေႃႈမီးလၢႆၵူၼ်းၼႃႇ ၵူၼ်းတႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉၼႃႇ ၵူၼ်းၼႆႉသမ်ႉ ၸႅၵ်ႇၽႄဝႆႉပဵၼ်ၵူၼ်းလၢႆသႅၼ်းလၢႆၸိူဝ်ႉ ၵေႃႈၵူၼ်းၽၢၼ် ၵူၼ်းပၢၼ်ၵၢင် ၵူၼ်းမၢၵ်ႈမီး ၵူၼ်းၶုၼ် ၸိူဝ်းၼႆႉ မၼ်းၵေႃႈပဵၼ်တီႈဢၼ်ႁဝ်းႁဵတ်းမႃးတၢင်းလင် မူတ်းမူတ်းသဵင်ႈသဵင်ႈဢႃႈ။ ၼႂ်းၽဝၸၢတ်ႈပၢၼ်ၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ တၢၼ်ႇတေပဵၼ်ၽူႈဢွၼ်ႁူဝ် ဢွၼ်ႁူဝ်ထူဝ်းၼႃႈပိူၼ်ႈၼႆႉ တေလႆႈႁတ်းၼၼ်ႉ တေလႆႈႁတ်းႁဵတ်း ႁတ်းၸုၼ်ႉ တေဢမ်ႇလႆႈႁၵ်ႉတူဝ်ၵူဝ်တၢႆ ပေႃးတေႁဵတ်းလွင်ႈတၢင်းလီၼႆႉ တေလႆႈႁတ်းဢွၼ်ႁူဝ်ပိူၼ်ႈ။ ႁူႉဝႃႈၵိူတ်ႇမႃး ၽဝၸၢတ်ႈပၢၼ်ၼႃႈၵေႃႈ ႁဝ်းတေလႆႈဢွၼ်ႁူဝ်ပိူၼ်ႈၼႃႇ။ ႁဝ်းလႆႈမႃးဢွၼ်ႁူဝ်ပိူၼ်ႈၵေႃႈ ႁဝ်းလႆႈႁဵတ်းဝႆႉတၢင်းလင်ၼင်ႇၵဝ်ႇ။ ဢၼ်ႁဝ်းလႆႈၸွမ်းပိူၼ်ႈ ႁဝ်းၵေႃႈလႆႈႁဵတ်းဝႆႉတၢင်းလင်ၼင်ႇၵဝ်ႇ။ ၼႆႉ ၵူၼ်းတႃႇတေၶိုၼ်းၵိူတ်ႇပဵၼ်ၵူၼ်းၼၼ်ႉၼႃႇ ၵူၼ်းၼၼ်ႉၼႃႇ ၵူၼ်းတႃႇတေၶိုၼ်းၵိူတ်ႇပဵၼ်ၽီၵေႃႈ မိူၼ်ၼၼ်ၼင်ႇၵဝ်ႇ။ တေလႆႈမီးလွင်ႈတၢင်းတႃႇၼ သီႇလ။ ပေႃးမၼ်းမီးႁၢဝ်ႈႁႅင်းၼမ်ၼႆၵေႃႈ မၼ်းၵေႃႈတေဢွၼ်ႁွတ်ႈထိုင်။ ပေႃးဝႃႈမၼ်းၸႂ်ၵႂၢင်ႈၼမ် ၸႂ်ၽႄႈၽႄႈၼမ် ၸႂ်ႁၵ်ႉပိူၼ်ႈၼမ် တႃႇတေၸွႆႈလိူဝ်ပိူၼ်ႈၼႆႉပၢႆးၼမ် တူဝ်ၸဝ်ႈၵဝ်ႇၼႆႉ ၶၢမ်ႇဢိုပ်းၶၢမ်ႇယၢပ်ႇ မီးယၢင်ႇၵေႃႈ ဢဝ်တူဝ်ၸဝ်ႈၵဝ်ႇပဵၼ်တူဝ်ဢွၼ်ႁူဝ်ထူဝ်းၼႃႈ လႆႈႁဵတ်းပုၼ်ႈတႃႇႁႂ်ႈၵူၼ်းတင်းၼမ်ၼႆႉ ပေႃးလႆႈသိူဝ်းသႃႇ။ ဢၼ်ၼႆႉၵေႃႈ မၼ်းတေၶွႆႈၵႂႃႇထိုင်မိူင်းၽီ ပေႃးပဵၼ်ၼၼ်။ ပေႃးပဵၼ်ၵူၼ်းၵေႃႈ မဵဝ်းပဵၼ်ၵူၼ်းတီႈဢၼ်ၼမ်းၸိူဝ်ႉၼမ်းၶိူဝ်း ပဵၼ်ၶုၼ် ပဵၼ်ၸဝ်ႈ ပဵၼ်သွင် ပေႃးမၼ်းၸၼ်ႉသုင်ၼၼ်ႉၼၼ်ႉၵေႃႈ ပဵၼ်ၶုၼ်ၽီ တႃႇတေဢုပ်ႉၵုၼ် ၼႂ်းမိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်းၸိူဝ်းၼၼ်ႉ။ ၼႆႉၵေႃႈ မၼ်းမီးလွင်ႈမီးတၢင်းမၼ်း မူတ်းမူတ်းသဵင်ႈသဵင်ႈၼႃႇၶႃႈ။ ၵေႃႈၼႆ ၵူၼ်းသၢင်ၼႆႉ တႃႇတေႁဵတ်းသမထ ၵေႃႈၼႆ သမထမၼ်းသမ်ႉမီးပဵၼ် 40 ၼႃႇ။ ၼႂ်းသမထ 40 ဢၼုသတိ 10 ၵသႅင်း 10 ဢသုၽ 10 ၼၼ်ႉၼႃႇ။ ၽြူမ်ႇမဝိႁၢၼ်သီႇ ဢရူပ်ႈသီႇ ဢႃႇႁႃႇရပတိၵုၼ်းၼိုင်ႈ တင်းမူတ်းတင်းသဵင်ႈမီး 40 ၼႃႇ။ ဢၼ်ၼႆႉ ပေႃးႁဵတ်းသဵၼ်ႈတၢင်းဢၼ်ၼႆႉၼႆၸိုင် ၼႆႉတေလႆႈပဵၼ်သၢင် ဢဝ်သတိၼမ်းၼႃႈ သမႃႇထိၼမ်းၼႃႈ ၸိူဝ်းၼႆႉ တေပဵၼ်သၢင် တင်ႈတႄႇပထမ တုတိယ တတိယၼႆႉ မၼ်းၵေႃႈမီးဝႆႉသဵၼ်ႈတၢင်း သဵၼ်ႈတၢင်းၶွင်ၽႂ်ၶွင်မၼ်းၼႃႇ။ ၵေႃႈၼႆ ၵူၼ်းဢရိယႃႇၼႆႉ ၵူၼ်းဢရိယႃႇဝႃႈၼႆႉ ပေႃးဢမ်ႇလႆႈထူပ်းၺႃးသႃႇသၼႃႇပုတ်ႉထဝႃႈၼႆႉ မၼ်းတိုၼ်းတေဢမ်ႇထူပ်းၺႃး တေဢမ်ႇလႆႈပဵၼ်ဝႃႈ။ ၵူၼ်းဢရိယႃႇဝႃႈၼႆႉ မၼ်းပဵၼ်ၵူၼ်းၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဝႃႈ ႁွင်ႉဝႃႈဢရိယႃႇၼၼ်ႉ။ ဢၼ်တီႈဝႃႈမႃးတင်းသဵင်ႈမိူဝ်ႈၸဝ်ႉၼၼ်ႉ မၼ်းပွၵ်ႈၶိုၼ်းတၢင်းလင်တိၵ်းတိၵ်းဝႃႈ။ ပေႃးၵုသူဝ်ႇသဵင်ႈၼႆၵေႃႈ ပွၵ်ႈၶိုၼ်းႁိူၼ်းၵဝ်ႇတိၵ်းတိၵ်းဝႃႈၼၼ်ႉ။ မၼ်းပူၼ်ႉတၢင်းတုၵ်ႉၶလႆႈပွၵ်ႈဝႃႈ။ ပဵၼ်ၽီၵေႃႈမီးယူႇၼႃႇ ဢသၢၵ်ႈၶဝ်၊ ပဵၼ်သၢင်ၵေႃႈမီးယူႇၼႃႇ ဢသၢၵ်ႈၶဝ်၊ ပဵၼ်ၵူၼ်းယင်းမီးယူႇလူး ဢသၢၵ်ႈ။ ထိုင်တီႈဢသၢၵ်ႈသုတ်းသဵင်ႈၵႂႃႇယဝ်ႉၼႆၵေႃႈ လူင်းတၢင်းတႂ်ႈတီႈၼႃႇ တူၺ်းလီလီ ဢဝ်ၸႂ်ႁဝ်း။ ပေႃးမၼ်းၸဵပ်းမၼ်းသႅပ်ႇ မၼ်းပေႃးပိူၼ်ႈထႃႉပိူၼ်ႈလႃႇပိူၼ်ႈၸႃႉမႃး ပေႃးယူႇဢမ်ႇလီၵိၼ်ဝၢၼ်မႃးၸိူဝ်းၼႆႉ ပေႃးမၼ်းမီးလွင်ႈတၢင်းတုမ်ႉတိူဝ်ႉၼႂ်းၸႂ်မႃးၼႆႉ ၸႂ်ၼႆႉၸွင်ႇမၼ်းလီဢမ်ႇလီ တူၺ်းလီလီ။ မၢင်ၵေႃႉၵေႃႈ လေႃးၽ မၢင်ၵေႃႉၵေႃႈ တေႃးသယႂ်ႇ မၢင်ၵေႃႉၵေႃႈ မေႃးႁယႂ်ႇ ၸႂ်လမ်ၸႂ်ၵမ်ႇ ၽိတ်းၽိတ်းၼႃႇ။ မၢင်ၵေႃႉ ပေႃးမၼ်းမိူၼ်ၸႂ်ၼႆ ပေႃးၶႂ်ႈႁႅမ်တူဝ်တၢႆဢႃႈ ၼႆၵေႃႈမီးလူး။ ၵွပ်ႈပိူဝ်ႈမၼ်းတေႃးသႁႅင်းပူၼ်ႉတီႈၼႃႇ လႄႈ ၶႂ်ႈတၢႆၼႃႇ။ ၼႆႁူႉဝႃႈ ၸႂ်ႁဝ်းပဵၼ်ႁိုဝ် ႁဝ်းၵေႃႈႁူႉၼႃႇ။ ပေႃးတႆႈလွင်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ မၼ်းတေဢွၼ်ႁဝ်းလူင်းတၢင်းတႂ်ႈ။ ပေႃးတၢႆလႄႈ လွင်ႈဢၵုသူဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉသေႇသေႇ လွင်ႈတၢင်းဢၼ်ဢမ်ႇလီၼၼ်ႉၼႆၵေႃႈ မၼ်းတေဢွၼ်ႁဝ်းလူင်းတၢင်းတႂ်ႈ ႁူႉဝႃႈတေလူင်းတၢင်းတႂ်ႈမၼ်းမၼ်း။ ၵမ်းၼႆႉ တႃႇတေပဵၼ်ၵူၼ်းဢရိယႃႇလူးၼႆ တေလႆႈႁဵတ်းႁိုဝ်လႃႇ။ တေလႆႈမီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်။ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတၼႆႉ တီႈႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢၼ်ၼႆႉပဵၼ်ၵူၼ်းဢရိယႃႇ။ ၵူၼ်းဢရိယႃႇၼႆႉ ပဵၼ်ၵူၼ်းဢၼ်ၵႂႃႇၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင် မၼ်းတေပိၵ်ႉပႅတ်ႈ ဢပႄႇသီႇၽုမ်ႇမိ ႁွင်ႉဝႃႈ တုၵ်ႉၵတိၽုမ်ႇ သီႇၶူင်းၼၼ်ႉ မၼ်းတေပိၵ်ႉပႅတ်ႈ မၼ်းတေႁွတ်ႈထိုင်တီႈသုၵတိ တီႈၵေႇသုတ်းမၼ်း။ ႁွင်ႉဝႃႈၵူၼ်းဢရိယႃႇဝႃႈ။ ၵူၺ်းဝႃႈ ၵူၼ်းဢၼ်ဢီႈယႃႇၼႆႉ သမ်ႉတေလႆႈႁူႉၸၵ်း သဵတ်ႈၸႃႇတြႃးဝႃႈ။ ၼႂ်းသဵတ်ႈၸႃႇတြႃးၼႆႉ ပဵၼ်သင်ၼႆ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶၼႆ ဢမ်ႇၶႂ်ႈပူၼ်ႉႁႃႉၼႆ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ တီႈတႄႉၼႆႉမၼ်း ဢၵျွင်းမၼ်းၼႆႉ မၼ်းမီးတီႈလွင်ႈတၢင်းၵိူတ်ႇထဝ်ႈပဵၼ်တၢႆၵူၺ်းၼႆ။ ဢၵျွင်းမၼ်းၼႆႉ မၼ်းမီးတီႈဢၼ်ႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်း ႁွင်ႉဝႃႈ လေႃးၽ တေႃးသ မေႃးႁ ၼၼ်ႉဢေႃႈ။ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ် မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတႄႇ ၵွပ်ႈပိူဝ်ႈဢတ်ႉတတိတ်ႉထိလႄႈ ဢွၼ်ႁဝ်းၵိူတ်ႇထဝ်ႈပဵၼ်တၢႆဢေႃႈ။ လူဝ်ႇႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဢေႃႈၼႆ လူဝ်ႇသၢဝ်းႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဢေႃႈၼႆ။ မၼ်းပဵၼ်လွင်ႈတၢင်းယၢၼ်ႇပိၺ်ႇၺႃႇၼႃႇ မီးဢေႃႈ တႃႇတေႁဵတ်းႁႂ်ႈမၼ်းပေႃးပူၼ်ႉလွင်ႈတၢင်းတုၵ်ႉၶၼႆတႄႉၼႆႉ တေလႆႈႁဵတ်းၸွမ်းသင်ၼႆ တေလႆႈႁဵတ်းၸွမ်းပိၺ်ႇၺႃႇ သီႇလ သမႃႇထိ ဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉ ပိၺ်ႇၺႃႇ သီႇလ ၼင်ႈသမႃႇထိၼႆႉ သၢမ်ပိူင်ၼႆႉ ပိၺ်ႇၺႃႇ သမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈ သမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ ဢၼ်ၼႆႉပဵၼ်ပိၺ်ႇၺႃႇ။ သမႃႇဝႃႇၸႃႇ သမႃႇၵမ်ႇမၼ်ႇတ သမႃႇဢႃႇၸီႇဝ ၼႆႉပဵၼ်သီႇလ။ သမႃႇဝႃႇယႃႇမ သမႃႇသတိ သမႃႇသမႃႇထိ ၼႆႉပဵၼ်သမႃႇထိ။ ၼႆႉတေယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ။ သဵၼ်ႈတၢင်းဢၼ်ၼႆႉ ၼႆႉပဵၼ်သင်လႃႇ ပဵၼ်မၵ်ႉၵသဵတ်ႈၸႃႇၼၼ်ႉ ပဵၼ်ဢၼတ်ႉတ ဢဝ်ဢတ်ႉတဢွၵ်ႇ။ ဢတ်ႉတၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ ဢၼတ်ႉတႁၢမ်ႈပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လပ်းသုတ်းသဵင်ႈၵႂႃႇယဝ်ႉၼႆ ၽူၼ်ဢၵျူဝ်းတုၵ်ႉၶ ႁွင်ႉဝႃႈ ၵိူတ်ႇထဝ်ႈပဵၼ်တၢႆၵေႃႈ သုတ်းၵႂႃႇ။ တေလႆႈႁဵတ်းၸွမ်းဢၼ်ၼၼ်ႉ ၸင်ႇတေပူၼ်ႉလႆႈ။ ၵူၺ်းၵႃႈ ႁူဝ်လူဝ်ႇ ပိူင်ငဝ်ႈမၼ်းၼၼ်ႉ ဝိပသ်သၼႃႇ ဝႃႈၼၼ်ႉ တေလႆႈပွင်ႇၸႅင်ႈလႅင်းၸႂ်ၸိုဝ်ႈ မၼ်းၵေႃႈ ဢမ်ႇၸႂ်ႈဝႃႈ ယၢပ်ႇသင်ၼင်ႇၵဝ်ႇ။ ဝူၼ်ႉတူၺ်း ၼႂ်းတူဝ်ၸႂ်ႁဝ်းၼႆႉ ၸွင်ႇမၼ်းမီးလွင်ႈတၢင်း ပဵၼ်ၶွင်ႁဝ်းတႄႉယူႇႁႃႉ၊ ပဵၼ်ၶွင်ႁဝ်းတႄႉယူႇႁႃႉ၊ ဢၼ်တီႈႁဝ်းယိုတ်းယပ်းၵပ်းမၼ်ႈဝႆႉဝႃႈ မၼ်ႈၵိုမ်းၼၼ်ႉ ၸွင်ႇမၼ်းမၼ်ႈၵိုမ်းတႄႉ၊ တီႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်သုၶၼႆႉ ၸွင်ႇမၼ်းသုၶတႄႉ၊ တီႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ဢတ်ႉတ ဝႃႈၼႆႉ ၸွင်ႇမၼ်းပဵၼ်ဢတ်ႉတတႄႉ။ ဢမ်ႇၸႂ်ႈဝႃႈ ၶွင်ဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းမၼ်ႈၵိုမ်း ဢမ်ႇၸႂ်ႈ။ မၼ်းမီးလွင်ႈတၢင်းသၽႃႇဝ ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵိူင်း တိၵ်းတိၵ်း ဢမ်ႇၸႂ်ႈၼႄႇ။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈပဵၼ်တုၵ်ႉၶၵူၺ်းႁႃႉ။ မီးသင်ပဵၼ်သင်ၵေႃႈ ၵူႈဝၼ်းဝၼ်းၼႆႉ တေႃႇထိုင်မိူဝ်ႈလဵဝ် တင်ႈတႄႇႁဝ်းႁူႉၵႂၢမ်းမၼ်းၼႆႉ ဢမ်ႇၸႂ်ႈပဵၼ်တုၵ်ႉၶၵူၺ်းႁိုဝ်။ တင်ႈတႄႇၵိူတ်ႇထဝ်ႈပဵၼ်တၢႆမႃး လူဝ်ႇႁဵတ်းလူဝ်ႇႁႃ လူဝ်ႇႁႃသႂ်ႇတွင်ႉသႂ်ႇသႆႈၵေႃႈ ဢမ်ႇၸႂ်ႈပဵၼ်တုၵ်ႉၶၵူၺ်းႁိုဝ်။ ၵွပ်ႈပိူဝ်ႈသင်လႃႇ ၸွင်ႇမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈယူႇၼႆႉ မၼ်းဢမ်ႇလႆႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ တီႈတႄႉ ႁဝ်းၵေႃႈသမ်ႉၶိုၼ်းလူဝ်ႇႁၼ်သၽႃႇဝတီႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇမၼ်ႈၵိုမ်းႁဵတ်းၸိူဝ်းဢၼ် ၵွပ်ႈပိူဝ်ႈယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇတေပဵၼ်တုၵ်ႉၶ။ ၽွင်းဝႃႈ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉဝႃႈ တုၵ်ႉၶၼႆႉ ဢမ်ႇဢုပ်ႉပိူင်ႇလႆႈလူး ဢၼတ်ႉတ ၼႆႉသမ်ႉၶိုၼ်းလူဝ်ႇႁၼ်ဢၼ်ၼႆႉၼႆႉ။ ပွင်ႇဝႃႈ ႁဝ်းယၢၵ်ႈတူၺ်းၼႂ်းတူဝ်ႁဝ်းၼႆႉၵေႃႈ ဢေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉလူးၼႆ ဢၼတ်ႉတ။ တူၺ်းတီႈၸႂ်ႁဝ်းၼႆႉၵေႃႈ ၵုမ်ႇၵႃႈၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ် ၵမ်းဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ဢၼ်မၼ်းဝူၼ်ႉလွင်ႈတၢင်းလင်ပူၼ်ႉမႃးၼႆႉ မိူၼ်ၼင်ႇၵူၼ်းႁိုဝ် မိူၼ်ၼင်ႇၵူၼ်းတၢႆ၊ ဢၼ်ဝူၼ်ႉလွင်ႈတၢင်းၼႃႈၼႆႉ မိူၼ်ၵူၼ်းၼွၼ်းလပ်း၊ ဢမ်ႇဝူၼ်ႉသင်လႃးလႃး မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင်ဢေႃႈၼႆ ၵွပ်ႈပိူဝ်ႈၸႂ်တီႈဢၼ်ႁဝ်းထၢင်ႇဝႃႈပဵၼ်ၶွင်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ မၼ်းပဵၼ်ဢၼတ်ႉတ။ ၵေႃႈလႆႈသၢမ်မႃးၼႆႉ မၢင်ၶိင်ႇမၢင်ၶၢဝ်း မၢင်ယၢမ်း ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉ ၶူဝ်ၶူဝ် မၢင်ၶိင်ႇမၢင်ၶၢဝ်း မၢင်ယၢမ်း ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမႃးၼႆႉ ၵေႃႈလႆႈၵူဝ်ၵူဝ် ဢမ်ႇၶႂ်ႈထူပ်းၶႂ်ႈၺႃး၊ သုၶမႃးၼႆႉ ၵေႃႈလႆႈၵေႃႈၶႂ်ႈလႅၼ်ႈႁႃ လႅၼ်ႈႁႃ မိူၼ်ၼင်ႇမႅင်းမဝ်ႇ ဢမ်ႇၵူဝ်ၽႆးၼၼ်ႉၼႃႇ။ ထၢင်ႇဝႃႈမၼ်းပဵၼ်ၶွင်လီဢႃႈ ပိုဝ်ႈသႂ်ႇ ပိုဝ်ႈသႂ်ႇ ပေႃးၺႃးၽႆးၵေႃႈ ပိၵ်ႇႁၵ်းတူၵ်းဝႆႉ ပေႃးတူၵ်းလူင်းၵႂႃႇလိၼ်ၵေႃႈ ပဵၼ်ဢႃႇႁႃႇရၶွင်မူတ်ႉပႅတ်ႈလႄႈ မၼ်းပဵၼ်ၸိူင်ႉၼၼ်ၼႃႇ မၼ်းၸင်ႇၵေႃႈတၢႆသူမ်ၼမ်ႉပႅတ်ႈလႄႈ ၼႆႉထမ်ႇမတႃႇၶွင်လူၵ်ႈလေႃးၵ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမႃးၵိုဝ်းၵေႃႈ ယႃႇပေၵူဝ်ၼႆ မၼ်းမၼ်ႈၵိုမ်းၼင်ႇၵဝ်ႇ၊ သုၶမႃးၵိုဝ်းၵေႃႈ ယႃႇပေၸူမ်း မၼ်းမၼ်ႈၵိုမ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်ဢႃႈ ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ဢၼ်ၼႆႉ လၢႆးၵၢၼ်တႃႇတေပဵၼ်ၵူၼ်းဢရိယႃႇၼႆႉ တေမေႃၽိုၵ်းၸိူင်ႉၼႆ။ တၢင်းၼႆႉ တီႈဢၼ်မၼ်းမၢၼ်ႇမႅၼ်ႈ ၸိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉ ႁွင်ႉဝႃႈပဵၼ်ပရမတ်ႉ ပဵၼ်ပရမတ်ႉထသဵတ်ႈၸႃႇ။ ဢၼ်ႁဝ်းတႃၼိူဝ်ႉတူၺ်း လွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢင်းတၢႆၼႆႉ ၵွပ်ႈပိူဝ်ႈမၼ်းဢၢပ်ႈႁိုင်ဢႃႈ။ ဢသၢၵ်ႈႁဝ်းၼႆႉ ဢၢၼ်ႇႁူဝ်ပီ ႁူဝ်ပီမၼ်း ဢၢၼ်ႇႁူဝ် 10 ပီမၼ်းၼႆႉ ႁဝ်းဢမ်ႇပေႃးၶႂ်ႈယုမ်ႇ ဝႃႈမၼ်းပဵၼ်တုၵ်ႉၶၼႆႉ။ ဢၼ်ႁဝ်းမႃးၼင်ႈႁူႉၽွင်းယၢမ်းလဵဝ်ၼႆႉၼေႃႈ ယုမ်ႇမႃးဢမ်ႇယုမ်ႇ ပဵၼ်ဢမ်ႇပဵၼ်။ ပေႃးမၼ်းႁၼ်ၸဵပ်းႁၼ်ၵႅၼ်ႇမႃးၼႆ ၸွင်ႇမၼ်းပဵၼ်တုၵ်ႉၶ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၼ်ႇၼႆႉ မၼ်းသိူဝ်းၸႂ်ႁႃႉ မၼ်းၶၢၼ်ၸႂ်ႁႃႉ မၼ်းၶၢၼ်ၸႂ်။ ဢၼ်မၼ်းၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶႁႃႉ ပဵၼ်သုၶႁႃႉ ပဵၼ်တုၵ်ႉၶ။ တုၵ်ႉၶၼၼ်ႉၼႃႇ ပဵၼ်ဢၼ်ၸႅတ်ႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၼ်ႇၼၼ်ႉၼႃႇ ၼၼ်ႉၼႃႇ ပဵၼ်ဢၼ်ၸႅတ်ႈ။ ႁၼ်ယူႇ ႁူႉယူႇ ယဝ်ႉယွမ်းႁပ်ႉဝၢင်း ပဵၼ်ဢၼတ်ႉတၼႃႇ။ ပေႃးႁၼ်ဢၼ်ၸႅတ်ႈယဝ်ႉၵေႃႈ လူဝ်ႇႁပ်ႉဢဝ် လူဝ်ႇႁႃ ႁႃဢၼ်ၸႅတ်ႈ ႁၼ်ဢၼ်ၸႅတ်ႈ လႆႈဢၼ်ၸႅတ်ႈ ႁဝ်းတေပဵၼ်ဢၼ်ၸႅတ်ႈ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၵူၺ်းၵႃႈ ၸဵပ်းမီးတီႈလႂ် ဢၵျူဝ်းတုၵ်ႉၶမီးတီႈလႂ် ဢၵျွင်းတုၵ်ႉၶမီးတီႈၼၼ်ႈၼႃႇ။ ၸဵပ်းမီးလႂ်ၵေႃႈ ၵဝ်ၵေႃႈသမ်ႉမီးတီႈၼၼ်ႈၼႃႇ။ ၸဵပ်းမီးတီႈတူဝ်ၵေႃႈ သမ်ႉယႃႇမၵ်းမၼ်ႈဝႃႈပဵၼ်တူဝ်ၵဝ်ဢႃႈ။ ၸဵပ်းမီးတီႈၸႂ်ၵေႃႈ သမ်ႉယႃႇမၵ်းမၼ်ႈဝႃႈပဵၼ်ၸႂ်ၵဝ်ဢႃႈ။ ၸဵပ်းမီးတီႈၸဵပ်းၵေႃႈ သမ်ႉယႃႇမႃးၸဵပ်းၼႆႉပဵၼ်ၵဝ်ထႅင်ႈၵွၼ်ႇၼႃႇ။ ပေႃးတူၺ်းတူၺ်းၵႂႃႇၼႆႉ ဢၵျွင်းမၼ်းၵေႃႈဢွၵ်ႇမႃးၸွမ်းဢႃႈ။ ႁူဝ်ၵဝ်ၸဵပ်း ၶႃၵဝ်ၸဵပ်း မိုဝ်းၵဝ်ၸဵပ်း ဢႅဝ်ၵဝ်ၸဵပ်း တွင်ႉၵဝ်ၸဵပ်း ၸႂ်ၵဝ်တေၶၢတ်ႇ ၵဝ်ၸဵပ်းၼႃႇ။ ယွၼ်ႉပိူဝ်ႈၵဝ်ပီး ယွၼ်ႉပိူဝ်ႈၵဝ်ယွမ် ယွၼ်ႉပိူဝ်ႈၵဝ်ဢသၢၵ်ႈၵႄႇ ယွၼ်ႉပိူဝ်ႈၵဝ်ဢသၢၵ်ႈၼုမ်ႇ ယွၼ်ႉပိူဝ်ႈၵဝ်ပဵၼ်ၵူၼ်းႁိူၼ်း ယွၼ်ႉပိူဝ်ႈၵဝ်ပဵၼ်ၵူၼ်းယိင်း ယွၼ်ႉပိူဝ်ႈၵဝ်ပဵၼ်မႄႈၶၢဝ် ယွၼ်ႉပိူဝ်ႈၵဝ်ပဵၼ်မုၼ်ၸဝ်ႈၼႃႇ။ မုၼ်ၸဝ်ႈၵေႃႈသမ်ႉၸွမ်း မၼ်းၵေႃႈဝႃႈမၼ်းၸဵပ်းၼင်ႇၵဝ်ႇ၊ မႄႈၶၢဝ်ၵေႃႈၸဵပ်းၼင်ႇၵဝ်ႇ၊ ၵူၼ်းယိင်း ၵူၼ်းၸၢႆး ၵူၼ်းပီး ၵူၼ်းယွမ် ၵူၼ်းမဵဝ်းလႂ်ၵေႃႈ ဢမ်ႇပူၼ်ႉ ဢၼ်ၸဵပ်းၼႆႉ။ ဢၼ်ၼၼ်ႉ ပဵၼ်ႁွင်ႉ ပဵၼ်ပရမတ်ႉ ပဵၼ်ဢၼ်ၸႅတ်ႈ။ မၼ်းတိုၼ်းဝဵၼ်ႉဝႄႈၽႂ်ဢႃႈ၊ မၼ်းတိုၼ်းႁၼ်လီလီဢႃႈ။ သဵတ်ႈၸႃႇတြႃးၼၼ်ႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ၸင်ႇဝႃႈ ၼင်ႈမိူဝ်ႈလႂ်ၵေႃႈ တိုၼ်းႁၼ်မိူဝ်ႈၼၼ်ႉၼႃႇ။ ၸင်ႇဝႃႈ ႁႂ်ႈႁၼ်သင် ႁႂ်ႈႁၼ်ၸဵပ်း ဢၼ်ၼၼ်ႉၼႃႇ။ ၵူၺ်းၵႃႈ ႁႂ်ႈႁၼ်ၸဵပ်းၵေႃႈ မၼ်းပဵၼ်လွင်ႈၸဵပ်း ႁဝ်းတေၵႂႃႇသင်ႇႁႂ်ႈၸဵပ်းႁၢႆ မၼ်းၵေႃႈဢမ်ႇဝႃႈလႆႈ။ ယူႇၸိုဝ်ႈၵေႃႈ မၼ်းတိုၼ်းတေၸဵပ်းဝႆႉၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းၼင်ႈယဝ်ႉ ဢမ်ႇၽိုၼ်ႉတူင်ႉၼႆ မၼ်းတေႁၼ်လီ ၸႂ်ႁဝ်းၵေႃႈသမ်ႉတေၼိမ်။ တူၺ်းတူၺ်းၵႂႃႇတိၵ်းတိၵ်းၵေႃႈ သုတ်းယူႇၼင်ႇၵဝ်ႇ။ ၸဵပ်းၼၼ်ႉ မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉ ပေႃးယၢမ်းသုတ်းၵေႃႈ တူၵ်းၼင်ႇၵဝ်ႇ။ ယႃႇပေဝူၼ်ႉဝႃႈ မၼ်းၸဵပ်းၼႆႉ ဢမ်ႇႁၢႆ ပေႃးႁၢႆဢႃႈ တုၵ်ႉၶၵေႃႈႁၢႆၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈမၼ်းပႆႇႁၢႆတူၺ်းၼၼ်ႉၼႆၵေႃႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈဝႃႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼႆႉ မၼ်းၵေႃႈၽဝ်တီႈတႄႉ ၵိလေႇသႃႇႁဝ်းၼၼ်ႉ မၼ်းတေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၽဝ်လူး။ တေႃႈၼင်ႇပိူၼ်ႈႁုင်ၶဝ်ႈၼႃႇ ပိူၼ်ႈၵေႃႈယင်းလႆႈၸႂ်ႉၾႆးၼႃႇ။ ပိူၼ်ႈႁုင်ၶဝ်ႈ ႁုင်ၼမ်ႉ ႁုင်ၵႅင်ၸိူဝ်းၼၼ်ႉ ပေႃးဢမ်ႇၸႂ်ႉၾႆးၵေႃႈ ဢမ်ႇလႆႈလူး။ ဢၼ်ၼႆႉ ႁဝ်းသမ်ႉလူဝ်ႇႁုင်ၵိလေႇသႃႇဝႃႈၼႆ ၼင်ႇႁိုဝ်မၼ်းပေႃးတေသုၵ်း မၼ်းတေဢမ်ႇလိပ်းဢဝ်ၼၼ်ႉၼႆၵေႃႈ မၼ်းၵေႃႈတေလႆႈၸႂ်ႉဢဝ်ၼင်ႇၵဝ်ႇ။ မၼ်းၵေႃႈဢမ်ႇပိူင်ႈၵၼ်ၼေႃႈ။ ၼႆၵေႃႈ ဝၼ်းၼႃႈ ႁဝ်းသမ်ႉတေၵူဝ်ယင် ပေႃးမၼ်းႁႃတီႈၽူတ်ႉ တီႈၽူတ်ႉမႃး ႁဝ်းသမ်ႉယုၵ်ႉဢွၵ်ႇၵေႃႈ မၼ်းၽူတ်ႉတီႈပွၵ်ႈႁဝ်း။ ၶဝ်ႈႁဝ်း ၽၵ်းႁဝ်းၸိူဝ်းၼၼ်ႉ ၼမ်ႉႁဝ်းၸိူဝ်းၼၼ်ႉ လႆႈၵိၼ်ဢၼ်မႆႈမၼ်းယဝ်ႉ။ ၵုမ်ႇၵႃႈလႆႈၵိၼ်ဢၼ်လိပ်းမၼ်းယူႇတီႈတႄႉ တြႃးၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ပဵၼ်တြႃးလိပ်းဢဝ်ၼႃႇ။ မၼ်းပဵၼ်တြႃးဢၼ်ၸႅတ်ႈ ဢၼ်မၢၼ်ႇ ဢၼ်မႅၼ်ႈဢဝ်။ မၼ်းၵွပ်ႈပိူဝ်ႈႁဝ်းဢမ်ႇႁတ်းလႄႈ ႁဝ်းႁဵတ်းတီႈတီႈၵေႃႈ မၼ်းထူပ်းၺႃးပွၵ်ႈမၼ်းၼႃႇ။ ၼႆႉ ပေႃးႁဝ်းႁတ်းၵေႃႈ ႁဝ်းၵေႃႈလႆႈၼၼ်ႉၼႃႇ။ ဢၼ်မၼ်းယၢပ်ႇၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇႁတ်းႁဵတ်း။ ဢၼ်မၼ်းငၢႆႈၼႆႉ ပေႃးႁတ်းႁဵတ်းတီႈတီႈၵေႃႈ လႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ထမ်းမီးႁၼ်ၼႆႉ ႁၼ်တုၵ်ႉၶ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လူႉ။ ထမ်းၸႂ်ႁူႉ ႁူႉဝႃႈ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ၊ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ၼႆႉႁွင်ႉဝႃႈ ထမ်းမီးႁၼ် ထမ်းၸႂ်ႁူႉၼႆႉ ပဵၼ်ၶိူင်ႈ။ ပေႃးပဵၼ်မၢၵ်ႇတႃၵေႃႈ ပဵၼ်မၢၵ်ႇတႃသွင်ႁူၺ်ႇ၊ ပဵၼ်ၶိူင်ႈလၢင်ႉၼၢင်းတႃ တီႈတႅပ်းတတ်း။ ၵေႃႉၼိုင်ႈသမ်ႉ ပဵၼ်ၵေႃႉဢၼ်မွၵ်ႇၼႄသဵၼ်ႈတၢင်း၊ ၵေႃႉၼိုင်ႈသမ်ႉ ပဵၼ်ၵေႃႉဢၼ်ႁၼ်တႄႉ။ သွင်တူဝ်ၼႆႉ ပိုင်ႈဢိင်လိူဝ်ၵၼ် ႁွင်ႉဝႃႈ သမ်ႇမႃႇတိထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိထိ ႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်း တႃႇတေပဵၼ်ဢရိယႃႇ။ ၼႆႉ ၸင်ႇဝႃႈ ၵူၼ်းၼႆႉ မၼ်းတေၵႂႃႇၸိူဝ်ႉပဵၼ်ၸိူဝ်ႉၵေႃႈ မၼ်းမီးဝႆႉယဝ်ႉၼႃႇ။ ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶတႄႉ ပဵၼ်သဵၼ်ႈတၢင်းမႂ်ႇ ပဵၼ်သဵၼ်ႈတၢင်းတီႈ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်း ဢမ်ႇပႆႇယၢမ်ႈလႆႈမႃးၼၼ်ႉၼႆႉ ႁဝ်းၵေႃႈ လူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ၊ ႁဝ်းၸင်ႇတေပူၼ်ႉလွင်ႈတၢင်းတုၵ်ႉၶတႄႉ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းတေလႆႈၵိူတ်ႇထဝ်ႈပဵၼ်တၢႆ တေလႆႈတုၵ်ႉၶ ႁူႉၵႃႈႁိုဝ် ၼႂ်းသင်ႇသရႃႇၼႆႉ တေလႆႈၵိူတ်ႇထဝ်ႈပဵၼ်တၢႆ တေလႆႈမီးလွင်ႈတၢင်းၶၢၼ်ၸႂ်တုၵ်ႉၶ ပဵၼ်ၼမ်ႉႁူၼမ်ႉတႃ လႆၼမ်လိူဝ်သေၼမ်ႉပၢင်ႇလၢႆႇ။ ယဝ်ႉ ပိူၼ်ႈတေလႆႈထိူဝ်ၶေႃး ပၢတ်ႇႁူဝ်ႁဝ်းၼၼ်ႉ ဢၼ်တီႈႁဝ်းလႆႈတၢႆ ယွၼ်ႉပိူဝ်ႈပၢတ်ႇႁူဝ်ပၢတ်ႇၶေႃးၼၼ်ႉၼႃႇ ၵူၼ်းၼမ်လိူဝ်သေၼမ်ႉပၢင်ႇလၢႆႇၵၼ်ၵွၼ်ႇ။ ၼမ်ႉမူၼမ်ႉတႃ တီႈႁဝ်းလႆႈႁွင်ႉၵေႃႈ မိူၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ် ပေႃးၵႆႉပူၼ်ႉဢွၵ်ႇတၢင်းတုၵ်ႉၶၼႆႉလႆႈၼႆႉ တၢၼ်ႇတီႈပဵၼ်ၵူၼ်းဢရိယႃႇၼႆႉ ပဵၼ်ၶေႃႈၼမ်လွင်ႈလိူဝ်ပိူၼ်ႈ။ ၵေႃႈပေႃးႁဝ်းဢမ်ႇထူပ်းၺႃးပုတ်ႉထၽြႃးပဵၼ်ၸဝ်ႈ ဢမ်ႇထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ ဢမ်ႇထူပ်းၺႃးၵႂၢမ်းသွၼ်ၽြႃးပဵၼ်ၸဝ်ႈၼႆၵေႃႈ ႁဝ်းၵေႃႈသုမ်းဢဝ်။ ဢၼ်ၼႆႉ ႁဝ်းယင်းမႃးထူပ်းၺႃးၼႆႉ ပွင်ႇဝႃႈႁဝ်းဢမ်ႇသုမ်း။ ႁဝ်းၶႂ်ႈပဵၼ်ၵူၼ်းမဵဝ်းႁိုဝ်ၵေႃႈ လိူၵ်ႈဢဝ် တီႈဝႃႈမႃးတင်းပိုၵ်းတင်းမူတ်းတင်းသဵင်ႈၼႆႉ။ လဵဝ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။